ဢေႃႈ ထၢမ်ၶႃႈ မိူဝ်ႈၵႆႈ ၽႂ်ထၢမ်။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။ ၶႃႈ ပီႈၸဝ်ႈသုပိၺ်ႇၺႃႇ မီးၶေႃႈဢၼ်ပႆႇၸႅင်ႈလႅင်းလႄႈ ဢၼ်ၶႂ်ႈတွင်ႈထၢမ် မီးယူႇသွင်ၶေႃႈၶႃႈၼေႃႈ။ တၢင်းတီႈၶူးမေႃသွၼ် ၸၢႆးမဝ်း ၸၢႆးမွၼ်းၶမ်း ၵေႃႈ ဢၼ်လႆႈမႃးတၢၼ်ႈၶႆႈဝႃႈ မိူဝ်ႈၼႆႉၶႃႈၼေႃႈ။ ၶေႃႈမၢႆၼိုင်ႈၼႆႉၵေႃႈၼႆႉ ဢၼ်မႃးသပ်းလႅင်းၵႂႃႇ လွင်ႈပရူဝ်ႇၵျႅၵ်ႉႁႃႈဢၼ် သႄႇဝေႇႁႃႈဢၼ်ၼႆႉၼႆႉ တႃႇတေၶိုၼ်းဢဝ်ၸႂ်ႉတိုဝ်း ၼႂ်းၶွမ်းသုၼ်ႇတူဝ်လႄႈသင် ၼႂ်းၾူၼ်းလႄႈသင်ၼႆႉ တေလႆႈတူင်ႉလွတ်ႈဢဝ်တီႈ ဢိၼ်ႇသတေႃးမႃးတီႈ ဢိၼ်ႇထႃႇၼႅတ်ႉၼႆႉ ၸႂ်ႉလႆႈ တေဢမ်ႇမီးလႅင်းၵေႃႈလႆႈၶႃႈႁႃႉၼႆ။ ဢၼ်ၼႆႉ ဢမ်ႇပႆႇၸႅင်ႈလႅင်းၼႆ ၶႂ်ႈႁူႉၼင်ႇၼႆၶႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ မိူဝ်ႈၵႆႈလၢတ်ႈမႃးဝႃႈ ပဵၼ်လီသေလၢႆၵႂႃႇ လွင်ႈဢၼ်တုၵ်းယွၼ်းမႃး တႃႇႁႂ်ႈၵူၼ်းၼုမ်ႇ လႆႈၵႂႃႇၶိုၼ်ႈႁူမ်ႈ ၼႂ်းပၢင်ပွႆးၶဝ်ၼၼ်ႉၼႆႉ မိူဝ်းၼႃႈထႃႈပၢႆမႃး သင်ဝႃႈတုၵ်းယွၼ်းမႃးထႅင်ႈၼႆ လုၵ်ႉတီႈၸုမ်း SIIT မေႃသွၼ်ၶဝ်ၼႆႉ ၸင်ႇလႆႈမီးၽႅၼ်တႃႇတေၽိုၵ်းၵူၼ်းၼုမ်ႇဝႆႉ ယႃႇႁႂ်ႈလႆႈလုတ်ႈထႅင်ႈပွၵ်ႈၼႆ မီးၶေႃႈထၢမ်ၼင်ႇၼႆၶႃႈ။ ဢေႃႈ ယိၼ်းၸူမ်းၶႃႈ။ ဢၼ်ဝႃႈ ၶေႃႈၵႂၢမ်းမၢႆၼိုင်ႈတႄႉၵေႃႈ မၼ်းပဵၼ်ဢီႈသင်ၼႆ ဢွပ်ႉလၢႆးၼႆၶႃႈၼေႃႈ။ တေႃႈလဵဝ်မၼ်းပဵၼ်ဢွၼ်ႇလၢႆးၼႃႇ။ ဢွၼ်ႇလၢႆးၼႆႉ တေလႆႈမီးဢိၼ်ႇထႃႇၼႅတ်ႉ ပေႃးတေၸႂ်ႉ။ ပေႃးဢမ်ႇမီးဢိၼ်ႇထႃႇၼႅတ်ႉလူး တေႁိုဝ်ၸႂ်ႉၶႃႈလႃႇ။ ႁဝ်းၶႃႈဢမ်ႇတူၺ်းလႄႈႁႃႉ လႆႈဢေႃႈ။ ၸႂ်ႈၶႃႈၼေႃႈ။ မီးလွၵ်းလၢႆးမၼ်းၼေႃႈ မီးလွၵ်းလၢႆးမၼ်းၸိူင်ႉႁိုဝ်ၼႆ ၵူႈပွၵ်ႈမီးပရူဝ်ႇၵျႅၵ်ႉမၼ်းၶႃႈ။ ဢၼ်ႁဝ်းႁဵတ်းၼႆ ႁဝ်းႁိုဝ်ၼႆ မၼ်းမီးၸၢၵ်ႈဢွၼ်ႇဢိတ်းဢၼ် မိူၼ်ၼင်ႇတီႈၵျွင်းၼႆႉၵေႃႈ ႁဵတ်းလႆႈဢႃႈ။ ပရူဝ်ႇၵျႅၵ်ႉဝီႇၶီႇၸိူဝ်းၼႆႉ ႁဝ်းႁဵတ်းပႅတ်ႈဢီႈသင်ၼႆ ႁဝ်းႁဵတ်းပႅတ်ႈဢွပ်ႉလၢႆးႁေ မႃးသႂ်ႇဝႆႉၼႂ်းၸၢၵ်ႈႁေ ပိုတ်ႇပၼ်ဝၢႆႇၾၢႆႇၼႆ မီးဢိၼ်ႇထႃႇၼႅတ်ႉၵေႃႈ တူၺ်းလႆႈ လဵပ်ႈႁဵၼ်းလႆႈၶႃႈၼေႃႈ။ ပေႃးပဵၼ်ၼႂ်းၶွမ်းၵေႃႈမီးဢေႃႈၼေႃႈ။ တၢမ်ႇဝီႇၶီႇၼႆႉမီး တၢမ်ႇဝီႇၶီႇၼႆႉ ႁဝ်းၶႃႈဝႃႈ ပွင်ႇႁၢင်ႈၼႆ မီးဢိၼ်ႇထႃႇၼႅတ်ႉၵေႃႈ ႁႂ်ႈတူၺ်းလႆႈဝီႇၶီႇ ၸႂ်ႈၶႃႈၼေႃႈ။ ၼၼ်ႉမၼ်းမီးပရူဝ်ႇၵျႅၵ်ႉမၼ်းယူႇ။ သင်ဝႃႈၸဝ်ႈၶဝ် ၶဝ်ႈၸႂ် ၶႂ်ႈၸႂ်ႉတိုဝ်းၼႆ ၶႃႈႁဝ်းၶဝ်တေၶတ်းၸႂ်ႁၢင်ႈႁႅၼ်းပၼ် ၸႂ်ႈၶႃႈၼေႃႈ။ ဢေႃႈ မၢႆၼိုင်ႈ ၸွင်ႇလႆႈၶႃႈ။ ဢေႃႈ ပေႃးၼႆ မၢႆသွင်ၶႃႈ ဢၼ်ၸဝ်ႈထၢမ်မႃး ဢၼ်ႁွင်ႉသပွၼ်ႇသႃႇပၼ်ၼႆႉၼႆႉ ပိူင်လူင်မၼ်း ၶႃႈပႆမႃးတီႈၼႆႈၵေႃႈ ၼၼ်ႉၼႃႇ ၶႂ်ႈလၢတ်ႈၼႆႉ ပေႃးၼႆ သင်ၸိူဝ်ႉဝႃႈ ၸဝ်ႈထၢမ်ၶႃႈပႆမႃးၸိူင်ႉၼၼ် သင်ၶႃႈပႆယၢမ်ႈၶိုၼ်းဝႃႈ ပေႃးပီတေမႃးႁွင်ႉမႃး ၸွင်ႇၵျွင်းလူင်မူႉတေပွႆႇပၼ်လႆႈ။ ၸဝ်ႈထၢမ်ၶႃႈပႆမႃးၼႃႇ ၶႃႈပႆၶိုၼ်းထၢမ်ၸဝ်ႈၶႃႈ ၸဝ်ႈႁွင်ႉမႃး ၶႃႈပႆသူင်ႇလႆႈ ၶႃႈပႆလုၵ်ႉတီႈၸုမ်း SIT ႁဝ်းတေၵႂႃႇသွင်ၵေႃႉၼႆ ၶႃႈလႆႈ ပေႃးၼႆ ၵျွင်းလူင်မူႉ ၸင်ႇတေသူင်ႇလႆႈ။ ၵႄႈႁဝ်းၶဵင်ႇထၢမ်ၵၼ်ၼႃႇ ၵမ်းၼႃႇ ၼေႃႈ။ ၼႆႉ ဢၼ်ၶႃႈမႃးတေႃႈလဵဝ်ၼႆႉ ပိူင်လူင်မၼ်း ဢၼ်ၼၼ်ႉ လွင်ႈယိူင်းဢၢၼ်း ဢၼ်ႁဝ်းမႃးၼႆႉ ၼႆႉဢႃႈ ပိူၼ်ႈမီးၸိူင်ႉၼႆ သင်ၸိူဝ်ႉဝႃႈ ၸဝ်ႈႁဝ်းၶဝ် ၶဝ်ႈၸႂ်ႁေ ႁၢင်ႈႁႅၼ်းႁေ ႁဵတ်းၵၢၼ်ဝီႇၵီႇၼႆႉ တူင်ႉၼိုင်ဝႆႉတင်းပီႁေ ၼႄလၵ်းထၢၼ်မၼ်းလႆႈႁေၼႆႉ ၶႃႈပႆပၼ်ၶေႃႈမၼ်ႈၵႅၼ်ႇလႆႈ ၶႃႈပႆသူင်ႇလႆႈ။ ၵူၺ်းၵႃႈ ၽၢႆႇၸဝ်ႈၶဝ် လူဝ်ႇႁဵတ်းသင်လႆႈ လူဝ်ႇႁၢင်ႈႁႅၼ်းတူဝ်ဝႆႉလႆႈၶႃႈ တီႈၶႃႈၶႂ်ႈဝႃႈၼႆႉ။ ဢၼ်ၶႃႈပႆၶဝ်မႃးၼႆႉၵေႃႈ လွင်ႈၼႆႉၵူၺ်း ၶႂ်ႈမႃးပိုၼ်ၶၢဝ်ႇဝႃႈ မၼ်းမီးတိုဝ်ႉတၢင်းၸိူင်ႉၼႆ မၼ်းမီး ဢေႃႇပေႃႇၶျူၼ်ႇၼီႇတီႇ ၸိူင်ႉၼႆ။ ပေႃးၼႆ လုၵ်ႉတီႈလူင်မူႉႁဝ်းၼႆႉ ၸွင်ႇတေႁၢင်ႈႁႅၼ်းပၼ်လႆႈၵူၼ်းၼုမ်ႇ။ ပေႃးႁၢင်ႈႁႅၼ်းပၼ်လႆႈ ၶႃႈၶဝ်တေဢဝ်ပုၼ်ႈၽွၼ်းၼႆႉ သူင်ႇပၼ်ၼေႃႈ။ ဢၼ်ၼႆႉ ဢၼ်ႁဝ်းၶႃႈၶႂ်ႈမႃးပၼ် မႅတ်ႉသဵတ်ႉၼႆႉ။ သင်ဝႃႈ ၸဝ်ႈဝႃႈထၢမ်ဝႆႉၼႃႇ မီးၽႅၼ်ၵၢၼ် တေႃႈလဵဝ်ၼႆႉ ႁဝ်းမႃး ႁဝ်းၶႂ်ႈမႃးပၼ် မႅတ်ႉသဵတ်ႉ တီႈၵျွင်းလူင်မူႉၼႆႉဝႃႈ မၼ်းမီးၸိူင်ႉၼႆ။ ပေႃးဝႃႈၸဝ်ႈၶဝ်ၶႂ်ႈၵႂႃႇ လူဝ်ႇႁၢင်ႈႁႅၼ်းဝႆႉၸိူင်ႉၼႆ လူဝ်ႇလႆႈမေႃၸိူင်ႉၼႆဝႆႉ လူဝ်ႇလႆႈႁူႉၸိူင်ႉၼႆဝႆႉ သင်ပိူၼ်ႈႁွင်ႉမႃးလူး ၽၢႆႇႁဝ်းတေတူဝ်တၼ်းတေၵႂႃႇႁႃႉ။ ဢၼ်ၼႆႉၼႆႉ မၼ်းၵဵဝ်ႇၶႃႈပႄႉၶဝ်ဢႃႈ မၼ်းၵဵဝ်ႇၽႂ်။ ၼႆၵူၺ်းၶႃႈ။ ပေႃးၸဝ်ႈၶဝ်ပွင်ႇၸႂ်ၼႆ ႁဝ်းလူဝ်ႇႁဵတ်းသင် ဢၼ်ဝႃႈၼႆႉ ၸဝ်ႈၶဝ်လူဝ်ႇႁဵတ်းလႄႈ ၽၢႆႇႁဝ်းလႆႈမႃးၵူႈပီဢၼ်ၼႆႉ ယွၼ်းၵူႈပီဢႃႈ တႃႇတေၵႂႃႇၼႆႉ ႁဝ်းဢမ်ႇမီးၵူၼ်းၼႆႉ တေႃႈလဵဝ်ဢမ်ႇမီးၵူၼ်း ၸဝ်ႈသြႃႇဝႃႈ တီႈလူင်မူႉၼႆႉမီး လွၼ်ႉႁၢႆႉၸၢႆးယိင်းႁဝ်းၶဝ် သွၼ်လိၵ်ႈဢင်းၵိတ်ႉ ၵူၺ်းပႆႇမေႃဝီႇၶီႇ ပေႃးၸႂ်ႈဢႃႈ ပိူၼ်ႈႁွင်ႉပွႆးဝီႇၶီႇလႄႈ ႁဝ်းဢမ်ႇႁူႉလွင်ႈဝီႇၶီႇ ဢိတ်းႁဝ်းလႆႈႁိုဝ်ၵႂႃႇၶိုၼ်ႈ ဢမ်ႇၸႂ်ႈၶႃႈ။ ၼႆၶႃႈၼႃႇၶႃႈ။ ပေႃးဝႃႈၼႆ ပေႃးပိူၼ်ႈႁွင်ႉမႃးၼႆ ႁဝ်းလူဝ်ႇမေႃႁဵတ်းဢဝ်တီႈဢေႇသုၼ်းဝီႇၶီႇ ၼိုင်ႈမဵဝ်း သွင်မဵဝ်း သၢမ်မဵဝ်း ႁဝ်းလူဝ်ႇႁူႉလွင်ႈပိူၼ်ႈႁိုဝ်တႅမ်ႈ ပိူၼ်ႈႁိုဝ်ထတ်း ၼေႃႈ။ ပိူဝ်ႈၵတ်ႉၶႅၼ်ႇလူင်ႉလႅၼ်ႇမႃး ၶႂ်ႈပဵၼ်ဢႅတ်ႉမိၼ်ႇ ၶႃႈၸၢႆးမွၼ်းၶမ်းလႆႈ ၶႃႈတေယုၵ်ႉပၼ်ဢႅတ်ႉမိၼ်ႇ ႁႂ်ႈပဵၼ်ဢႅတ်ႉမိၼ်ႇၵေႃႈလႆႈ။ ၵူၺ်းၵႃႈဝႃႈ မၼ်းတေလႆႈမီးတူဝ်ထူပ်း 1 ပီဢႃႈ 2 ပီဢႃႈ တေမီးလွင်ႈမႄးထတ်း လွင်ႈႁဵတ်းဢႅတ်ႉတိတ်ႉ တီႈဢေႇသုၼ်းမၼ်း 3000 ဢႃႈ 5000 ဢႃႈ။ ၸႂ်ႈၶႃႈ။ ၸဝ်ႈၵဝ်ႇၶႃႈၵေႃႈ ၸိူင်ႉၶႃႈပီႈၶဝ်ၵႆႉဝႃႈၼႃႇ ၼႆႉ တေႃႇၼႃႈႁိူၼ်းၸဝ်ႈၵဝ်ႇ တေဢမ်ႇဢုပ်ႉႁႆႈ တေဢမ်ႇၵွၼ်းႁႆႈမူၼ်းလီ ၶႂ်ႈႁဵတ်းဢုၵ်ႉၵထၼႆႉၵွၼ်ႇၼႃႇ မၼ်းပဵၼ်လႆႈၶႃႈ မၼ်းၼႃႇ။ ၵွပ်ႈပိူဝ်ႈဝႃႈ ႁဵတ်းဢႃႈ ဝီႇၶီႇၼႆႉ မီးၸိူင်ႉၼႆဢေႃႈ၊ ဝီႇၶီႇပီးတီးယႃးၸိူင်ႉၼႆ ဝီႇၶျၼ်ႇၼရီႇၸိူင်ႉၼႆ ပိူဝ်ႈၸဝ်ႈၶဝ် မေႃႁဵတ်းဢႃႈ မေႃႁဵတ်းမေႃသၢင်ႈမႃး မေႃတူၺ်းၸၼ်ႉထၢၼ်ႈ ႁႂ်ႈပဵင်းၸၼ်ႉၵမ်ႇၽႃႇမႃးၼႆႉ ၶႃႈပီႈၶဝ် တိုၼ်းဝႃႈပၼ်ၶေႃႈမၼ်ႈၵႅၼ်ႇဝႃႈ သူင်ႇၸဝ်ႈၶဝ်ၵႂႃႇလႆႈ။ ၵူၺ်းၵႃႈ ၸိူင်ႉၶႃႈပီႈဝႃႈဢႃႈ ပိူဝ်ႈတေသူင်ႇလုၵ်ႈၵျွင်းလူင်မူႉ ၸွင်ႇတေတူဝ်ႈတၼ်း ၸွင်ႇတေပၼ်ႁဝ်းလႆႈ ဢၼ်ဝႃႈၼႆႉ ပိူဝ်ႈၸဝ်ႈၶဝ် လူဝ်ႇမီး ၶွမ်ႇမိတ်ႉမႅၼ်ႉ လႄႈ လူဝ်ႇမီးၵတိ ႁႂ်ႈႁဵတ်းၶႃႈလႄႈ ဝႃႈလႆႈၶႃႈ ပီၼႆႉမႃးႁွင်ႉ လုၵ်ႉတီႈၵျွင်းလူင်မူႉ လႆႈဢၢၼ်းၵႂႃႇလႆႈသွင်ၵေႃႉ ပိူဝ်ႈပၼ် ၶွမ်ႇမိတ်ႉမႅၼ်ႉ လႄႈ ၸိူင်ႉၼၼ်လႄႈ မၼ်းၶႅၼ်းၶႅမ်ႉ ၼေႃႈ။ ဢၼ်ၼၼ်ႉ သုတ်းၶႃႈ တီႈၼႆႈသေ ၼႅတ်ႈယမ် မႂ်ႇသႃႇထိုင် ၸဝ်ႈသြႃႇၶဝ်လႄႈ တုင်းတၵ်ႉမႂ်ႇသုင်ထိုင် ၽူႈသွၼ်ႁဝ်းၶႃႈ တႆးမွၼ်းၶမ်းယူႇၶႃႈ။ ၵိုဝ်းၶႃႈ ႁွင်ႉၼႃႈမူႇသႅင်ဢိၼ်း တီႈယူႇၵဵင်းလိူၼ်ၶႃႈဢေႃႈ။ ၶေႃႈထၢမ်ဢၼ်ၶႃႈမီးတႄႉၵေႃႈ သင်ဝႃႈႁဝ်းၶႃႈမီးၶေႃႈမုၼ်းသေ သမ်ႉၶႂ်ႈတၢင်ႇၶိုၼ်ႈၼႂ်း ဝီႇၶီႇပီးတီးယႃး ၼႆၸိုင် ႁဝ်းၶႃႈတေလႆႈႁဵတ်းၸိူင်ႉႁိုဝ်ၶႃႈ ၼႆဢေႃႈ။ ဢေႃႈ ယိၼ်းၸူမ်းၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် တေႃႈလဵဝ်တႄႉ မိူဝ်ႈၼႆႉတႄႉ ၶႃႈႁဝ်းမႃးသိုဝ်ႇတၢင်းၼႄ ပိုတ်ႇႁူပိုတ်ႇတႃၼႄ ၸႂ်ႈၶႃႈၼေႃႈ။ လွင်ႈဢၼ်ဝႃႈ မီးၶေႃႈမုၼ်းၼႆ တေသႂ်ႇဢၼ်ဝႃႈၼၼ်ႉ တေႁဵတ်းႁိုဝ် ဢၼ်ဝႃႈ ၶႃႈတေႁဵတ်းပၼ် ဢွၼ်ႇလၢႆးၶလၢတ်ႉ ၸႂ်ႈၶႃႈၼေႃႈ။ မိူဝ်ႈမၼ်းၸင်ႇ ၼိုင်ႈဝူင်ႈၼိုင်ႈပွၵ်ႈႁႃႉၼႆ ၶႃႈတေပိုတ်ႇပၼ်ၼိူဝ် ဢွၼ်ႇလၢႆးၶလၢတ်ႉ တေႁႂ်ႈမိူဝ်ႈတႄႇမၼ်း တေႁႂ်ႈၶဝ်ႈတႅမ်ႈ လၢႆးပိုတ်ႇဢၵဝ်ႉမၼ်း တေႁႂ်ႈပိုတ်ႇ ပေႃးပိုတ်ႇယဝ်ႉ တေလႆႈတႅမ်ႈၸိူင်ႉႁိုဝ် တေလႆႈမီးပၵ်းပိူင်ၸိူင်ႉႁိုဝ် တေလႆႈၸွမ်းပၵ်းပိူင်ၸိူင်ႉႁိုဝ် ပေႃးၶႂ်ႈမႄး တေလႆႈႁိုဝ် ပေႃးၶႂ်ႈၶၢႆႉၼႃႈလိၵ်ႈမၼ်း တေလႆႈၶၢႆႉၸိူင်ႉႁိုဝ် ဢၼ်ဝႃႈၸိူင်ႉၼႆ တေမႃးထႅင်ႈၶၵ်ႉၼိုင်ႈၶႃႈၼေႃႈ။ တေမႃးထႅင်ႈၶၵ်ႉၼိုင်ႈ ၶႃႈတေလုၵ်ႉတီႈဢွၼ်ႇလၢႆး ၶႃႈတေပူင်သွၼ်ပၼ်။ ယွၼ်ႉပိူဝ်ႈသင်ၼႆ မၼ်းၵႃႈတီႈလူင်မူႉၼႆႉၶႃႈလႄႈ ၵူၼ်းတၢင်ႇဝၢၼ်ႈတၢင်ႇဝဵင်းၵေႃႈ တေၶႂ်ႈႁူႉၸွမ်းၼႆ မိူဝ်ႈၼၼ်ႉ ၸင်ႇဝႃႈ ၶႃႈတေႁဵတ်းသင် ၶႃႈတေလုၵ်ႉၼိူဝ်ဢွၼ်ႇလၢႆး ႁႂ်ႈတေႁဵတ်းပၼ်ၶလၢတ်ႉ ဢွၼ်ႇလၢႆးၶလၢတ်ႉၼႆ မိူဝ်ႈၼၼ်ႉမႃးႁဵတ်းသင် ၸွမ်းတူၺ်းလႆႈယူႇ။ သင်ၸိူဝ်ႉဝႃႈ ဢွၼ်ႇလၢႆးၶလၢတ်ႉ ဢူဝ်ႇၶေႇၶႃႈ ႁဝ်း မၼ်းပေႃးမႅၼ်ႈၶၢဝ်းယၢမ်းမၼ်းၼႆၵေႃႈ ၶႃႈတေႁဵတ်းပၼ်ငဝ်းတူဝ်ႈ ၶႃႈတေတၢင်ႇဝႆႉပၼ်ၼႂ်း ယူႇထုပ်ႉ ႁႃႉ သင်ႁႃႉ ၸိူဝ်းၼႆႉၵေႃႈ ၶႃႈတေႁဵတ်းပၼ်ၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ၸင်ႇဝႃႈ လၢႆးမၼ်းၼႆႉ မၼ်းယၢပ်ႇၶႃႈ။ ၵူၼ်း ပေႃးမေႃလဵၼ်ႈၾူၼ်း ၵူၺ်းမေႃလဵၼ်ႈၾူၼ်း မေႃလဵၼ်ႈၶွမ်းၼႆ မၼ်းႁဵတ်းလႆႈၵူႈၵေႃႉ ငၢႆႈငၢႆႈၵူၺ်းၼေႃႈ။ ယႃႇပေၵူဝ်ဝႃႈ မၼ်းတေယၢပ်ႇဢၼ်ၼႆႉၵေႃႈ မၼ်းယၢပ်ႇသင်ၼေႃႈ။ ဢၼ်ၼွင်ႉယိင်းထၢမ်ၼၼ်ႉၼေႃႈ ၶႃႈတေႁဵတ်းပၼ်ၼေႃႈ ၶႃႈတေႁဵတ်းပၼ် ဢွၼ်ႇလၢႆးၶလၢတ်ႉၵေႃႈ တေႁဵတ်းပၼ် ထူႇတေႃႇရီႇယႄႇ ငဝ်းတူင်ႉၵေႃႈ ၶႃႈတေႁဵတ်းပၼ်ၼေႃႈ။ ပေႃးပႂ်ႉတူၺ်းဢၼ်ၼၼ်ႉၼႆၵေႃႈ ႁဵတ်းၸွမ်းၵႂႃႇၵေႃႈ မၼ်းငၢႆႈငၢႆႈၵူၺ်းၼေႃႈ။ ၵေႃႈၸင်ႇဝႃႈ လိူဝ်သေၼၼ်ႉၵေႃႈ သင်ဝႃႈ မီးပႃႇသၼႃႇ ၶႂ်ႈထၢမ်ထႅင်ႈဢီႈသင်ၼႆၵေႃႈ ဢီးမေးလ်ၸုမ်းႁဝ်းၵေႃႈမီးၼႆၵေႃႈ တွင်ႈထၢမ်ၼႂ်းဢီးမေးလ်မႃးၵေႃႈလႆႈၼေႃႈ။ ၵေႃႈၶပ်ႉမၢႆမၼ်းမီးယူႇၶႃႈ ဢၼ်တေႁဵတ်းပၼ်ၼၼ်ႉၼေႃႈ။ ဢဝ်ပႂ်ႉတူၺ်းဢၼ်ၼၼ်ႉၶႃႈလႄႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ဢၼ်ၼၼ်ႉ သုတ်းၶႃႈ ၸဝ်ႈသၢင်ႇၶဝ်ၽႃႇသ ၼၼ်ႉၼႃႇ ယင်းပဵၼ်ၸဝ်ႈသြႃႇလူင်သုတ်းၶဝ်ၶႃႈလႄႈ ၵူႈလွင်ႈလႆႈသူင်ႇထိုင် ၽူႈၸၢႆးမွၼ်းၶမ်းႁဝ်းယူႇၶႃႈ။ ဢေႃႈၶႃႈ။ ၶႃႈမီးၶေႃႈထၢမ်ယူႇသွင်ၶေႃႈၶႃႈ။ ယဝ်ႉ ၶေႃႈမၢႆၼိုင်ႈၼႆႉ တေဝႃႈ တွၼ်ႈတႃႇတေႁဵၼ်းဝိၶီႇဢၼ်ၼႆႉၼႆႉ ပိုၼ်ႉထၢၼ် လိူင်ႈၶီႇႁဝ်းၼႆႉ တေလႆႈမီးၸိူင်ႉႁိုဝ် တွၼ်ႈတေႁဵၼ်းလႆႈ။ ယဝ်ႉၵေႃႈ ထႅင်ႈၶေႃႈမၢႆသွင်သမ်ႉ ဝႃႈ ဢၼ်ၶူးၸၢႆးမွၼ်းၶမ်းႁဝ်းၼႄဝႆႉၵႂႃႇ ၶေႃႈမုၼ်းၼၼ်ႉၵမ်ႈၽွင်ႈ ဢၼ်ၼႄဝႆႉမိူဝ်ႈၵႆႈၼၼ်ႉၼႆႉ ႁဝ်းၶႃႈ ၶဝ်ႈတူၺ်းၵႂႃႇတၢင်းလႂ်ၶႃႈ။ ပေႃးဝႃႈၼႂ်းၾူၼ်းၸိူဝ်းၼႆႉ ၸႂ်ႉဢွၼ်ႇလၢႆးသေ ၶဝ်ႈတူၺ်းၸိူင်ႉၼႆၶႃႈ။ ဢၼ်လႂ်ၶႃႈၵေႃႈ မၢႆသွင်ၼႆႉၶႃႈ ပေႃးပွင်ႇ။ မၢႆသွင် ၸိူင်ႉၼင်ႇဝႃႈ ၶေႃႈမုၼ်းမိူဝ်ႈၵႆႈ ဢၼ်ၼႄဝႆႉၵႂႃႇ ဝႃႈတီႈၼႂ်းဝိၶီႇၶဝ် ဝိၶီႇမီႇတီႇယႃႇၶဝ်ၸိူဝ်းၼၼ်ႉ ၸိူဝ်းၼၼ်ႉ ဢၼ်ၼႆႉၵေႃႈ ဝိၶီႇၶဝ်ၸိူဝ်းၼၼ်ႉ ပေႃးၶႂ်ႈၶဝ်ႈတူၺ်းၼႆ ၶွင်တီႈပႃးလႆႈၶႃႈႁႃႉ ၸိူင်ႉၼႆၼေႃႈ။ လႆႈဢေႃႈ လႆႈဢေႃႈ ၼေႃႈ။ ယဝ်ႉသမ်ႉ တေၶဝ်ႈတူၺ်းတီႈၼႆႈလႆႈၶႃႈ။ ဢေႃႈ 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 ဢေႃႈ။ ၵမ်းလူး မၢႆၼိုင်ႈၼႆႉ ထၢမ်မၼ်းၵွၼ်ႇၼႆၶႃႈ ပေႃးလိုမ်းမၼ်းၼႃႇ။ မၢႆၼိုင်ႈၼႆႉ ၶိုဝ်းဝႃႈ တွၼ်ႈတႃႇတေလႆႈႁဵၼ်းလႆႈ ဢေႃႈ ပိုၼ်ႉထၢၼ်ၼေႃႈ ဢဝ်ဝႃႈ ၼေႃႈ ၸူဝ်ႈပဵၼ်ၶူဝ်ႇဝိတ်ႉၼႆႉ ၶႃႈၵေႃႈပဵၼ်ၶူဝ်ႇဝိတ်ႉၸမ်တၢႆၼႃႇ ၼေႃႈ ယွၼ်ႉၼၼ် တၢႆႁႂ်ႈၶိုၼ်းၶီႈမႃးၼႆႉ ၶႃႈၵေႃႈ ၼေႃႈ လႆႈသႂ်ႇပႂ်ႉဢွၵ်ႉသီႇၵျႅၼ်ႇ သင်သင်ၼႆႉၼႃႇ ၸူဝ်ႈပဵၼ်ၶူဝ်ႇဝိတ်ႉမႃးၼႆႉ မၼ်းတၼ်းထိုင် 50 40 ၽင် လိုမ်းၼႃႈလိုမ်းလင်မူတ်းယဝ်ႉၼႃႇ။ ဢဝ်ၶႂ်ႈဝႃႈၼႆ မၼ်းလူဝ်ႇၶႃႈၼႃႇ မၼ်းလူဝ်ႇၸိူင်ႉႁိုဝ်ၼႆ ၽႂ်သေဢမ်ႇဝႃႈ ပေႃးဝႃႈ ၼေႃႈ မၼ်းဢမ်ႇယၢပ်ႇသင်ၸဝ်ႈၶဝ် လဵၼ်ႈၽူၼ်း လဵၼ်ႈၵဵမ်းၵွၼ်ႇၼႃႇ ၼေႃႈ။ ႁဝ်းၶႃႈဝႃႈၼႆ တွၼ်ႈတႃႇတေတႅမ်ႈၵေႃႈလီ တွၼ်ႈတႃႇတေလူၵေႃႈလီ ဢၢၼ်ႇၵေႃႈလီ မၼ်းႁဵတ်းၼႆ မၼ်းငၢႆႈၵူၺ်း ၸႂ်ႈၶႃႈၼေႃႈ။ ပေႃးယဝ်ႉ လိၵ်ႈမၼ်းၵေႃႈပဵၼ်ဢီႈသင် ၽႃႇသႃႇတႆးလၢႆလၢႆၵူၺ်း။ ပေႃးမေႃလိၵ်ႈတႆးၵေႃႈ ႁဵတ်းသင်လႆႈ ဢၢၼ်ႇလႆႈ မႄးလႆႈ ထတ်းလႆႈ ၼႃႇ။ မိူၼ်ၼင်ႇၶႃႈဝႃႈမိူဝ်ႈၵႆႈၼၼ်ႉၼႃႇ တီႈၼႆႈၼႆႉ ႁဝ်းၶႃႈ ပရဝ်ႇသႃႇလႆႈမေႃၽုၺ်ႇယူႇ ၸႂ်ႈၶႃႈ ပရဝ်ႇသႃႇ ဢၼ်ႁဝ်းတူၺ်းဢိၼ်ႇထႃႇၼႅတ်ႉလႆႈမေႃၶႃႈၼႃႇ။ ၼၼ်ႉၼႃႇ ပေႃးမႃးသႂ်ႇတီႈၼႆႈၼႆႉ တီႈၼႆႈၼႆႉ မၼ်းမီးဢီႈသင် မၼ်းႁဵၼ်းလိၵ်ႈမၼ်းဝႆႉၶႃႈၼႆႉ ဢႅတ်ႉတရႅတ်ႉပႃးမၼ်းၶႃႈၼႃႇ။ တီႈၼႆႈၼႆႉ ၸွင်ႇဝႃႈတီႈၼႆႈၼႆႉ တၢင်းၼႃႈမၼ်းၼႆႉ ပဵၼ်ဢီႈသင်ၼႆ ပဵၼ် လႅင်းၵူၺ်ႉၵူတ်ႉတႆးႁဝ်းၶႃႈၼႃႇ SHN ၼႆႉပဵၼ်ၽႃႇသႃႇတႆး။ ပေႃးမႃးသႂ်ႇတွတ်ႉႁေ ပေႃးၶႂ်ႈတူၺ်းဝီႇၵီႇပီးတီးယႃးၵေႃႈ ႁဝ်းမႃးပေႃႉသႂ်ႇဢီႈသင် တီႈၼႆႈၼႆႉ ၼႆႉၶႃႈတေဢဝ် ပရဝ်ႇသႃႇဢၼ်ၼိုင်ႈၼႆႉၼႃႇ ၼႆႉဝႃႈႁဝ်းပဵၼ်ဢီႈသင် ပရဝ်ႇသႃႇႁဝ်းလႄႈ ႁဝ်းတေလႆႈမႃးပေႃႉသႂ်ႇတီႈလႂ်ၼႆႉ ႁဝ်းတေလႆႈမႃးပေႃႉသႂ်ႇတီႈ ဢႅတ်ႉတရႅတ်ႉပႃးမၼ်းၼႆႉၶႃႈၼႃႇ။ ပေႃးၼႆ တီႈၼႆႈၼႆႉ ႁဝ်းမႃးပေႃႉသႂ်ႇ သျၢၼ်း တွတ်ႉ ပေႃးဝႃႈ wikipedia.org ၼႆႉၵေႃႈ လႆႈဢႃႈ တူၺ်းလႆႈဢႃႈ။ ဢၼ်ၼႆႉပဵၼ်ဢီႈသင် မၼ်းတေဢွၵ်ႇၼႄမႃးဢီႈသင် ဝီႇၶီႇပီးတီးယႃးတႆးႁဝ်းၵမ်းလဵဝ်။ မီးဢၶွင်ႉၵေႃႈလီ မီးဢၶွင်ႉၵေႃႈလီ ၸႂ်ႈၶႃႈၼေႃႈ။ ၶဝ်ႈတူၺ်းလႆႈ မႄးထတ်းလႆႈ။ ၵူၺ်းၵႃႈ တႃႇတေမႄးထတ်းမၼ်းတႄႉ ႁဝ်းလီႁဵတ်းဢၶွင်ႉႁႂ်ႈမႄးထတ်းၼေႃႈ။ ၵွပ်ႈပိူဝ်ႈၼၼ် ၸင်ႇဝႃႈ တႃႇတေႁဵတ်းၵၢၼ်ၸိူဝ်းၼႆႉလႆႈၼႆႉ မၼ်းတၢပ်ႈလူဝ်ႇဢီႈသင်ၶႃႈ၊ မၼ်းတၢပ်ႈလူဝ်ႇ ၸိူင်ႉႁဝ်းၶႃႈ မၼ်းလူဝ်ႇမီး IS 7.5 ၸိူဝ်းၼႆႉၵေႃႈ ဢမ်ႇလူဝ်ႇၼေႃႈ။ ႁဝ်းၶႂ်ႈဝႃႈၼႆႉ တႃႇတေမႄးထတ်းမၼ်းၼႆႉၵေႃႈ မၼ်းၵေႃႈပဵၼ်လိၵ်ႈတႆးမၼ်းမူတ်းၵူၺ်း။ ႁဝ်းၵူၺ်း မၢင်ပွၵ်ႈမႃး ႁဝ်းလူဝ်ႇႁူႉၵူၺ်း။ ႁဝ်းတႃႇတေႁဵတ်းၵၢၼ်ၸိူဝ်းၼႆႉၼႆႉ မၼ်းပႆႇလူဝ်ႇဝႃႈ လူဝ်ႇပဵၼ် educated person ၵေႃႈလႆႈ။ ပေႃးဝႃႈပဵၼ် educated person ၼႆၵေႃႈ မၼ်းၼႆႉ တိူဝ်းၶႅမ်ႉၼၼ်ႉၶႃႈၼႃႇ။ ႁဝ်းတိူဝ်းႁဵတ်းၵႂၢင်ႈၶႂၢင်လႆႈၼၼ်ႉၼႃႇ။ ပေႃးဝႃႈတီႈၼႆႈၼႆႉ ႁဝ်းယိူင်းဢၢၼ်း ၵူၼ်းၸၼ်ႉထၢၼ်ႈမၼ်းတၢၼ်ႇတၢၼ်ႇၵေႃႈ ႁႂ်ႈပေႃးၶဝ်ႈႁဵတ်းၵၢၼ်လႆႈၼႆႉ တႄႉဝႃႈ ၶတ်းၸႂ်ပိၼ်ႇဝႆႉပၼ်ဢီႈသင် ႁႂ်ႈမၼ်းပဵၼ်ၽႃႇသႃႇတႆးတင်းမူတ်းၼေႃႈ။ ၵွပ်ႈပိူဝ်ႈၸိူင်ႉၼႆ တႄႉဝႃႈ ၶႂ်ႈမႄးထတ်း မိူၼ်ၼင်ႇတီႈၼႆႈလႄႈ ႁိုဝ် မၼ်းပဵၼ်လိၵ်ႈဢီႈသင်ၶႃႈ ၼႆၶႃႈၼႃႇ။ ပေႃးမေႃလိၵ်ႈတႆးၵေႃႈ မႃးၶဝ်ႈႁဵတ်းလႆႈဢႃႈ ၸႂ်ႈၶႃႈၼေႃႈ။ တႄႉဝႃႈ တႃႇတေႁဵတ်း ဢႅတ်ႉဝၢၼ်ႉသ် လႄႇဝႄႇ မႃးၼႆၵေႃႈ မၼ်းၵေႃႈမီးၵႂႃႇဝႃႈ ၸၼ်ႉထၢၼ်ႈၵေႃႈမီး ၵူႈၸၼ်ႉၸၼ်ႉၵေႃႈ ပေႃးဝႃႈ ၸွမ်းၼင်ႇႁဝ်း ဢႅတ်ႉၸူႇၶေးသျိၼ်းႁဝ်း လႄႇဝႄႇႁဝ်း မီးၵႃႈႁိုဝ်ၼႆ ႁဝ်းတေႁဵတ်းသုင်လႆႈၵႃႈႁိုဝ် ဢၼ်ဝႃႈၵေႃႈ မီးထႅင်ႈၵေႃႈ ၵွပ်ႈပိူဝ်ႈၼၼ် ၵႂၢမ်းတႆးႁဝ်းဝႃႈႁိုဝ်ၶႃႈၼႆႉ ၼူၵ်ႉၸွၵ်ႇပႄႉလႅမ်ၶႃးၼႆႉ ၸႂ်ႈမၼ်းဝႃႈ ဝႃႈထႅင်ႈ ၼၼ်ႉၼႃႇ ႁဝ်းၶႂ်ႈဝႃႈၼႆႉ ႁဝ်းပဵၼ်ၼူၵ်ႉၸွၵ်ႇႁႃႉ ႁဝ်းပဵၼ်ၸၢင်ႉႁႃႉ ႁဝ်းပဵၼ်သိူဝ်ႁႃႉ ႁဝ်းပဵၼ်ဢီႈသင်ၼႆ ႁဝ်းလူဝ်ႇႁူႉတူဝ်ႁဝ်းဝႆႉ။ ပေႃးဝႃႈႁဝ်းပဵၼ်ၼူၵ်ႉၸွၵ်ႇ ႁဝ်းၶႂ်ႈႁႂ်ႈတုမ်ႇမႆႉၸွင်ႇၼႆလႆႈ ၼၼ်ႉၼႃႇၶႃႈ ၶႃႈဝႃႈၼႆႉ ၼူၵ်ႉၸွၵ်ႇၵေႃႈ ပဵၼ်ၼင်ႇၼူၵ်ႉၸွၵ်ႇႁဵတ်းလႆႈ ၸႂ်ႈၶႃႈၼေႃႈ။ ၸၢင်ႉၵေႃႈ ပဵၼ်ၼင်ႇၸၢင်ႉ မၼ်းၵေႃႈႁဵတ်းလႆႈ ႁဵတ်းလႆႈၵူႈမဵဝ်းဢႃႈ။ ၵွပ်ႈပိူဝ်ႈၸိူင်ႉၼၼ်ဝႃႈ ၼႆႉၸဝ်ႈၶဝ်ၼႃႇ မႃးတူၺ်းၼႂ်း မႃးတူၺ်းၼႂ်းၼႆႉ ႁႂ်ႈႁဝ်းႁဵတ်းသင် ႁဝ်းဢမ်ႇတႅမ်ႈသင်ၵေႃႈယဝ်ႉ ႁဝ်းတူဝ်ၼိုင်ႈၼႆႉ တီႈၼႆႈၼႆႉ မၼ်းလူဝ်ႇပဵၼ်ယၵ်ႉ ႁဝ်းပဵၼ်ယၵ်ႉၸမ်ဝႆႉၼႆ ႁဝ်းမႃးမႄးၼႆ ၼႆႉၵေႃႈလႆႈလူး ပဵၼ်ၵၢၼ်ဢၼ်ၼိုင်ႈၶႃႈလူးၼၼ်ႉ။ ပိူၼ်ႈတႅမ်ႈဝႆႉၽိတ်းတီႈလႂ်ၼႆၵေႃႈ ႁဝ်းၵေႃႈႁဵတ်းသင် ၵႂႃႇမႄးပၼ် ဢၼ်ၼႆႉၵေႃႈ ပဵၼ်လွင်ႈတူၵ်းၼိုင်ဢၼ်ၼေႃႈ ဢႅၵ်ႉတီႇဝီႇတီႇဢၼ်ၼေႃႈ ၸွင်ႇယၢပ်ႇၶႃႈၼၼ်ႉ။ ၼႆႉၵေႃႈၼႃႇၶႃႈ ၼႆႉၵေႃႈပဵၼ်ၵၢၼ်ဢၼ်ၼိုင်ႈၶႃႈဢေႃႈၼႆႉ ၸႂ်ႈၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ တႃႇတေႁဵတ်းၼႆႉ ၸၼ်ႉမၼ်းမီးၵူႈမဵဝ်းမဵဝ်းဢေႃႈ။ ၸဝ်ႈၶဝ်ပေႉလႆႈထၢၼ်ႇႁိုဝ် ၼမ်ႉၵတ်ႉႁဝ်းမီးထၢၼ်ႇႁိုဝ် ဢၼ်ဝႃႈၵေႃႉႁႂ်ႈၵေႃႉမၼ်းမိူၼ်ၵၼ်။ ႁူမ်ႈဝႃႈႁဝ်းၶိုၼ်ႈႁဵၼ်းၸွမ်းၵၼ်ၵေႃႈ ၸၼ်ႉထၢၼ်ႈႁဝ်း တၢင်းႁဝ်းလမ်းလႆႈ ဢွၵ်းဢေႃႁဝ်း လွင်ႈလႅတ်းၽၢႆႁဝ်း ၵေႃႉႁႂ်ႈၵေႃႉမၼ်းမိူၼ်ၵၼ်။ ၵွပ်ႈပိူဝ်ႈၸိူင်ႉၼႆ ႁဝ်းတေႁဵတ်းလႆႈထၢၼ်ႇႁိုဝ် ဢၼ်ဝႃႈၼၼ်ႉ ႁဵတ်းလႆႈဢႃႈ။ မႂ်းပေႉလႅမ်ၶႃးၵေႃႈ မႂ်းယွင်ႈလႅမ်ၶႃးလႆႈ၊ မႂ်းပေႉတုမ်ႇမႆႉၵေႃႈ မႂ်းယွင်ႈတုမ်ႇမႆႉၵေႃႈလႆႈ ၸႂ်ႈၶႃႈၼေႃႈ။ ဢၼ်ၼႆႉ ၶႃႈပေ ၼႂ်းတွၼ်ႈတႃႇၶေႃႈထၢမ်မၢႆၼိုင်ႈၶႃႈၵႂႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ဢၼ်ၶႃႈၶႂ်ႈတုၵ်းသူၼ်းၼႆႉ ယႃႇပေၵူဝ် ယႃႇပေၵူဝ်မၼ်းၽိတ်း၊ ႁဵတ်းႁတ်းႁတ်း မၼ်းပဵၼ်ၼင်ႇ မၼ်းမေႃၵွႆၵႂႃႇ။ ၼႆႉၵေႃႈ ၼႆႉၶေႃးမႃးတႅၵ်ႇပိုင်ႈၼႆႉ မၼ်းတႅၵ်ႇသႄႉ ၸႂ်ႈၼေႃႈ၊ မၼ်းမီးၼၼ်ႉပဵၼ်လႆႈၼၼ်ႉလႄႈ ၸႂ်ႈၶႃႈၼေႃႈ။ တႃႇတေႁဵတ်း ၵူဝ်ႁဵတ်းၽိတ်းၵႂႃႇ ၵမ်းၵူဝ်ၵႂႃႇမွတ်ႇၺႃးၼၼ်ႉ ယႃႇပေၵူဝ်၊ ႁဝ်းၶႃႈတူၺ်းၸွမ်းတႃႇသေႇၼေႃႈ။ တွၼ်ႈတႃႇမၢႆၼိုင်ႈ ၸႂ်ႈၶႃႈၼေႃႈ။ တွၼ်ႈတႃႇမၢႆသွင် ၸဝ်ႈထၢမ်ယၢင်ႇၼႆႉ ဢေႃႈ ၸႂ်ႈဢေႃႈ ၼၼ်ႉၼႃႇ တီႈၼႆႈၼႆႉ မၼ်းမီးဢီႈသင် ဢႅတ်ႉတရႅတ်ႉပႃးမၼ်းၶႃႈၼႃႇၼေႃႈ။ ႁဵၼ်းလိၵ်ႈ ႁဝ်းသႂ်ႇႁဵၼ်းလိၵ်ႈ မိူၼ်ၼင်ႇႁဝ်းတေသူင်ႇၶူဝ်းၵႂႃႇတီႈသေတီႈၼႆႉ ႁဝ်းတေလႆႈသႂ်ႇဢီႈသင် ဢႅတ်ႉတရႅတ်ႉမၼ်းၼၼ်ႉၶႃႈၼႃႇၼေႃႈ။ ၵေႃႈ ဢႅတ်ႉတရႅတ်ႉမၼ်းၼႆႉ ပေႃးဝႃႈ ဝီႇၶီႇပီးတီးယႃးၼႆႉ ႁဝ်းတေတႅမ်ႈဢီႈသင် ႁဝ်းလႆႈတႅမ်ႈ လႅင်းၵူဵတ်ႉၶူတ်ႉမၼ်းတင်း SHN ၼႆႉ ပဵၼ် လႅင်းၵူဵတ်ႉၶူတ်ႉမၼ်းၼႆႉ ႁဝ်းမႃးသႂ်ႇ တွတ်ႉ ပေႃးယဝ်ႉသႂ်ႇဢီႈသင် ဝီႇၶီႇပီးတီးယႃး မၼ်းၵေႃႈ မၼ်းပဵၼ်ၸုမ်းၼႆႉ ႁဝ်းသႂ်ႇဢီႈသင် ORG organization ၵွပ်ႈၼႆလႄႈ ပဵၼ်ဢီႈသင် ဝီႇၶီႇပီးတီးယႃးၼႆႉ မၼ်းတေဢွၵ်ႇမႃးဢၼ်ၼႆႉဢႃႈ ယဝ်ႉ။ ပေႃးၼၼ် ၶႃႈၶႂ်ႈတူၺ်း ဝီႇၶီႇဝၢႆးဢေး ၸိူဝ်းတေၵႂႃႇလႄႇမိူင်းထႆးဝႃႈၼႆ ပေႃးၼႆဢီႈသင် သျၢၼ်း ဝီႇၶီႇ voyage.org ၼႆႉၵေႃႈ မၼ်းတေဢွၵ်ႇမႃး ဝီႇၶီႇဝၢႆးဢေး ၼႆၵူၺ်းၼႃႇ။ ဢမ်ႇၸႂ်ႈ ၶႃႈၶႂ်ႈလူ ဝီႇၶီႇပပ်ႉ ဢဝ်ၼႆၵေႃႈ ၼၼ်ႉၼႃႇ မိူၼ်ၵၼ်ၵူၺ်း။ SHN မၼ်းတႄႉ laiwikibooks.org ၼႆႉ မၼ်းတေဢွၵ်ႇသင်မႃး၊ ဢွၵ်ႇ ဝီႇၶီႇပပ်ႉမႃး ၼေႃႈ။ ဝီႇၶီႇၼိဝ်းၵေႃႈ မိူၼ်ၵၼ်ဢႃႈ။ တူၺ်းလႆႈၶႃႈ တေႃႈလဵဝ် တေၸႂ်ႉယၢမ်းလဵဝ်ၵႂႃႇ ႁူႉဢဝ် တေႁိုဝ်တူၺ်းၼႆ ၶဝ်ႈတူၺ်းလႆႈယဝ်ႉ လူဢၢၼ်ႇတူၺ်းၶၢဝ်ႇလႆႈယဝ်ႉ လူတူၺ်း သင်ၸိူဝ်ႉဝႃႈ ပိူၼ်ႈၽိတ်းၵႂႃႇၼႆၵေႃႈ ႁဝ်းၶဝ်ႈမႄးၵေႃႈလႆႈယဝ်ႉ။ ပေႃးႁဝ်းမီးဢၶွင်ႉမၼ်း မီးၵေႃႈ ၶဝ်ႈမႄးၵေႃႈလႆႈ။ ပဵၵ်ႉၵႃႈ မၼ်းတေဢဝ်မၢႆဢိၼ်ႇထႃႇၼႅတ်ႉ ႁႂ်ႈမႃးၼႄႁဝ်း။ ၵွပ်ႈပိူဝ်ႈၼၼ် ပေႃးႁဝ်းဢမ်ႇၶႂ်ႈၼႄမၢႆဢိၼ်ႇထႃႇၼႅတ်ႉႁဝ်း IP ဢၼ်ဝႃႈၼၼ်ႉၼႃႇ ဢိၼ်ႇထႃႇၼႅတ်ႉ ပရူဝ်ႇထူဝ်ႇၶေႃးၼႆႉ IP ၼႆႉ မၼ်းတေဢဝ်မၢႆ IP မႃးၼႄႁဝ်း ပေႃးႁဝ်းဢမ်ႇမီးဢၶွင်ႉမၼ်း။ ၵွပ်ႈပိူဝ်ႈပိူၼ်ႈႁူႉ IP ႁဝ်းၼႆ ပိူၼ်ႈၸၢင်ႈၵဝ်းႁဝ်းၵေႃႈ ၸၢင်ႈပဵၼ်လႆႈ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းပၼ်ႁႅင်းၸိူင်ႉႁိုဝ် ႁဵတ်းဢၶွင်ႉမၼ်းႁႂ်ႈႁႅင်း ၸပ်း ႁဵတ်းဢၶွင်ႉမၼ်း ယၢပ်ႇၼင်ႇၶႃႈယဝ်ႉၼႆ ၼႆၶႃႈၼႆႉ တေႃႈလဵဝ် မၼ်းယၢပ်ႇၼႃႇ။ ဢီႈသင် မၼ်းမီးဢီႈသင်ဝႆႉ ၵေႃႇသၢင်ႈဢၶွင်ႉၼႆႉ မီးၼႃႇ။ ႁဝ်းၵေႃႈလူဝ်ႇသႂ်ႇပၼ်ဢီႈသင်မၼ်းၵူၺ်းၼႃႇ။ ႁဝ်းလူဝ်ႇသႂ်ႇပၼ်မၼ်း ၸိုဝ်ႈၽူႈၸႂ်ႉတိုဝ်းမၼ်း ယူႇသႃႇၼဵမ်း ၸႂ်ႈႁႃႉ။ သႂ်ႇပၼ်ၶေႃႈလပ်ႉ မၢႆပၢတ်ႉသ်ဝိူတ်ႉမၼ်းၵမ်းႁႄ ၶိုၼ်းႁႅင်း ၶိုၼ်းသႂ်ႇပၼ်ထႅင်ႈၵမ်းႁႄ သႂ်ႇပၼ်ဢီးမေးလ်ႁဝ်းႁႄ ပေႃးလိၵ်ႈဢၼ်ၼႆႉ ၸိူင်ႉႁဝ်းႁၼ်ၼႆၵေႃႈ ၵေႃႇသၢင်ႈဢၶွင်ႉၸဝ်ႈၵဝ်ႇၼႆၵေႃႈ လႆႈပဵၼ်ဢၶွင်ႉႁဝ်းၵႂႃႇဢၼ်ၼႃႇ။ လွင်ႈယၢပ်ႇ ယၢပ်ႇဝႆႉၶႃႈလူး ၸႂ်ႈၶႃႈၼေႃႈ။ ၼႆၵေႃႈ ပိူဝ်ႈၼႆ ႁဝ်းတေလႆႈၸိုဝ်ႈ ၼႂ်းဝီႇၶီႇပီးတီးယႃးၼၼ်ႉ ႁဝ်းတေမီးဢၶွင်ႉၵႂႃႇဢၼ်ႁႄၼႆ ႁဝ်းၶဝ်ႈမႄးႁၢင်ႈၼႆၵေႃႈ မၼ်းတေၶဝ်ႈဢၼ်ၼႆႉ သဵၼ်ႈမၢႆဢၶွင်ႉႁဝ်းတႄႉတႄႉၵေႃႈ မႃးႁဵတ်းႁၢင်ႈမႃးၼႆ ႁဝ်းတူၺ်းလႆႈမူတ်းၶႃႈ ၸႂ်ႈၼေႃႈ။ ၶႃႈတီႈၼႆႈၼႆႉ ၶႃႈတီႈၼႆႈ ၶရွတ်ႉဢႅၵ်ႉတီႇဝီႇတီႇ ဢၼ်ဝႃႈမီးဢၼ်ၼႃႇ ၼႂ်းဝီႇၶီႇပီးတီးယႃးၼႆႉ မိူၼ်ၼင်ႇ ၵလူဝ်ႇပႄႇ ၶွၼ်ႇထရိပ်ႉယူႇသျိၼ်း ၼႆၶႃႈလႄႈ ၼေႃႈ။ ၵူၼ်းၼိုင်ႈၵေႃႉၼႆႉ ပိူၼ်ႈမီးဢၶွင်ႉမၼ်းၶႃႈၼႃႇ။ ၼႆႉ ဢၶွင်ႉမၼ်းၼႆႉ ၶႃႈပဵၼ်ၸၢႆးမွၼ်းၶမ်းၼေႃႈ။ ပေႃးၼႆ ၼႂ်းၵမ်ႇၽႃႇၼႆႉ မႂ်းၶဝ်ႈႁဵတ်းတီႈ မႂ်းၶဝ်ႈႁဵတ်း ၶွၼ်ႇထရိပ်ႉယူႇ တီႈဢၼ် တီႈပရေႃးၵျႅၵ်ႉဢီႈသင်ၼႆႉ ၼႆႉ မၼ်းၼႄမူတ်းဢၼ်ၼႆႉ။ မိူဝ်ႈဝၼ်းၼေႃႈ မိူဝ်ႈၼူဝ်ႇဝႅမ်ႇပႃႇ 11 ဝၼ်းၼေႃႈ ၶၢဝ်းယၢမ်းၶၢဝ်းၼႆႉ ၸၢႆးမွၼ်းၶမ်းၼႆႉ မၼ်းၶဝ်ႈၼႆႉ မၼ်းမႃးသႂ်ႇတီႈဝႅပ်ႉသၢႆႉၼၼ်ႉဝႃႈ မႃးလၢႆးဝႃႈ ၼေႃႈ။ ၸိူင်ႉၼၼ် ၸိူင်ႉၼႆ ႁၼ်ႁိုဝ် ၶႃႈၶႂ်ႈဝႃႈၼႆႉ ပေႃးႁဝ်းမီးဢၶွင်ႉၼႆ မၼ်းပွင်ႇဝႃႈဢီႈသင် ၵူၼ်းၵေႃႉၼႆႉ မၼ်းၵႂႃႇႁဵတ်း မၼ်းၵႂႃႇတႅမ်ႈဢီႈသင်တီႈလႂ်ၼႆ ႁဝ်းႁဵတ်းလႆႈ ႁဝ်းႁႃလႆႈမူတ်းမူတ်းၶႃႈၼႆ တူၺ်းၼႆႉ ၼၼ်ႉၼႃႇ။ မိူဝ်ႈၵၢင်ၼႂ် တင်းၸဝ်ႈသြႃႇႁဝ်းဢေႃႈ တင်းၸဝ်ႈသြႃႇသုၶမ်းဢေႃႈ ၶႃႈႁႂ်ႈႁဝ်းတႅမ်ႈဢီႈသင် ႁဝ်းႁဵတ်းၵႃႇတၵူဝ်ႇရီႇတႃႇ ဝီႇၶီႇပပ်ႉတႆးၼႆႉ ၼႆႉ ႁဝ်းမႃးသၢင်ႈ ၼႂ်းၽႃႇသႃႇတႆးၼႆႉ တေမီးလိၵ်ႈတႆး ၼႂ်းလိၵ်ႈတႆးၼႆႉ တေမီးလင်ႇၵႃႇ ၸိူင်း ဝၵ်း ပပ်ႉႁဵၼ်း ၼေႃႈ။ ၼႂ်းလင်ႇၵႃႇ တေမီးလင်ႇၵႃႇၸဝ်ႈၵၢင်းသိူဝ် ၼႂ်းလင်ႇၵႃႇၼႆႉ တေမီးလင်ႇၵႃႇသွင်ၵိဝ် ၸိူဝ်းၼႆႉၼႆႉ ပဵၼ်ဢီႈသင် လွင်ႈႁဝ်းႁဵတ်းသင်ၶႃႈ လွင်ႈႁဝ်းမႃး ၶွၼ်ႇထရိပ်ႉယူႇ ၼေႃႈ ဝၼ်းလႂ် ႁဝ်းႁဵတ်းသင် လႅၼ်ႈၵၼ်လႆႈၶႃႈ ၼေႃႈ။ ၼႆႉ တူၺ်းၶႃႈၼႆႉ ဝၼ်းထီႉ 9 ၶႃႈႁဵတ်းဢေႃႈ၊ ဝၼ်းထီႉ 10 ဢမ်ႇမီး ဢမ်ႇႁဵတ်း။ ႁဵတ်းသင်ၼႆ ႁဝ်းၶႃႈလုၵ်ႉမူႇၸေႊ လူင်းမႃးတၢင်းယၢၼ် ဢမ်ႇလႆႈႁဵတ်းမိူၼ်ၼၼ် ၼေႃႈ။ ဢၼ်ဝၼ်းထီႉ 11 မိူၼ်ၼႆ ၶၢဝ်းယၢမ်းလႂ် ၶၢဝ်းယၢမ်းလႂ် ႁဝ်းႁဵတ်းသင်ၼႆ မၼ်းပဵၼ်ၸိုဝ်ႈၶႃႈၼႆႉ မၼ်းၵႂႃႇႁဵတ်းသင် ႁဵတ်းသင် ႁဵတ်းတီႈလႂ် ႁဵတ်းတီႈဝီႇၶီႇလႂ်ၼႆ ႁဝ်းတူၺ်းလႆႈမူတ်းယဝ်ႉၼႆႉ။ မၼ်းၵႂႃႇတႅမ်ႈတီႈဝီႇၶီႇ ၶွမ်ႇမွၼ်ႇ ဢၼ်ပဵၼ်ၶႅပ်းႁၢင်ႈၼၼ်ႉ မၼ်းၵႂႃႇတၢင်ႇ မၼ်းၵႂႃႇႁဵတ်းသင် မၼ်းၵႂႃႇသႂ်ႇဢီႈသင်ၼႆ တီႈဝီႇၶီႇတႆးၼိူဝ်ၵေႃႈ မၼ်းၵႂႃႇႁဵတ်းၼႆ ႁဝ်းတူၺ်းဢီႈသင်လႆႈ တူၺ်းလွၵ်းမၼ်းလႆႈၶႃႈ။ ၵွပ်ႈပိူဝ်ႈၸိူင်ႉၼႆ ၸင်ႇဝႃႈ ႁဝ်းၶႃႈႁဵတ်းသင် ႁဝ်းၶႃႈပၼ်ႁႅင်းႁႂ်ႈႁဵတ်းဢီႈသင် ဢၶွင်ႉဝီႇၶီႇႁဵတ်းၼႆ လွင်ႈႁဝ်းႁဵတ်းၼၼ်ႉ မၼ်းၶဝ်ႈမႃးၼႂ်းသဵၼ်ႈမၢႆႁဝ်း ၸႂ်ႈၼေႃႈ။ ပေႃးမႃးတူၺ်းၼႆ ၵူၼ်းၵေႃႉၼႆႉၼႆႉ ၶၢဝ်းတၢင်း 1 ပီၼႆႉ မၼ်းႁဵတ်းဢီႈသင် မၼ်းႁဵတ်း ဢႅၵ်ႉတီႇဝီႇတီႇ ၸင်ႇဝႃႈ ၸိူင်ႉဢၼ်ၸဝ်ႈထၢမ်မိူဝ်ႈၵႆႈၼႃႇ ႁဝ်းၶႂ်ႈၵႂႃႇၶႃႈ သပွၼ်ႇသႃႇၼႆႉ မႃးတူၺ်းလွင်ႈတူင်ႉၼိုင် တၢင်းလိူၼ်မီးသွင်ၵမ်းၼႆ ပိူၼ်ႈႁႂ်ႈႁိုဝ်ႁွင်ႉႁဝ်း ၸႂ်ႈႁႃႉ။ ၶႃႈဝႄႈၶႂ်ႈဝႃႈၼႆႉ ၼေႃႈ မိူၼ်ၼင်ႇၶႃႈဝႄႈၼႆႉ ၶႃႈဝႄႈၼႆႉ ႁဵတ်းမႃးၼႆႉ ၶႃႈတေၼႄထႅင်ႈဢၼ်ၼိုင်ႈၼႃႇ ၼႂ်းဝီႇၶီႇပီးတီးယႃးၼႆႉ မိူၼ်ၸိူင်ႉၼင်ႇ ဢိၼ်ႇတႃႇသႅၵ်ႉ ႁဝ်းႁဵတ်းမႃး ၵူၼ်းၵေႃႉၼႆႉ မၼ်းႁဵတ်း ၶွၼ်ႇထရိပ်ႉယူႇ မၼ်းၶဝ်ႈၸွႆႈထႅမ်ဝီႇၶီႇမႃးၼႆႉ မီးလၢႆပွၵ်ႈလၢႆၵမ်း ၸႂ်ႈၼေႃႈ။ ၸႃႉၵႂႃႇၸိူင်ႉၼႆ ႁဝ်းႁဵတ်းသင်လႆႈ ႁဝ်းတူၺ်းလႆႈမူတ်းမူတ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ၸင်ႇဝႃႈ ဢၼ်ၶဝ်ႈတူၺ်းၵေႃႈ ၶဝ်ႈတူၺ်းလႆႈၶႃႈၼေႃႈ ၸဝ်ႈၼေႃႈ။ ၶေႃႈထၢမ်မၢႆသွင်ဢႃႈၼေႃႈ ယၢမ်းလဵဝ်ၵေႃႈ ၶဝ်ႈတူၺ်းလႆႈ မီးဢၶွင်ႉၵေႃႈ ၶဝ်ႈတူၺ်းလႆႈ ၵူၺ်းၵႃႈဝႃႈ လူဝ်ႇမီးဢိၼ်ႇထႃႇၼႅတ်ႉ တေႃႈလဵဝ်တႄႉၼေႃႈ။ ပေႃးမီးဢိၼ်ႇထႃႇၼႅတ်ႉလႆႈႁဵတ်းသင် ၸိူင်ႉၶဝ်ဝႃႈမိူဝ်ႈၵႆႈၼေႃႈ ၶဝ်ႈတူၺ်းလႆႈၼေႃႈ ၶဝ်ႈတူၺ်းလႆႈၵူႈဢၼ်ၼႃႇ။ လႆႈၶဝ်ႈတူၺ်းၼႂ်း ၵူးၵိူဝ်ႇၶႃႈ။ ဢေႃႈ ၶဝ်ႈတူၺ်းၼႂ်း ပရဝ်ႇသႃႇ ၼႂ်းပရဝ်ႇသႃႇၵေႃႈလႆႈ ၼႂ်းၵူးၵိူဝ်ႇၵေႃႈလႆႈၶႃႈၼႃႇ။ ဢေႃႈၶႃႈ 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 ယိၼ်းၸူမ်းၶႃႈ။ ဢေႃႈ ၶၢဝ်းယၢမ်းမႃး တိုၵ်ႉၵိုတ်းယူႇ 7 မိၼိတ်ႉၼႆလႄႈ ပိူဝ်ႈမီးၶေႃႈထၢမ်ၵေႃႈ ထၢမ်မႃးလႆႈၶႃႈ။ ဢေႃႈၶႃႈ ဢွၼ်တၢင်းသုတ်း ဝႆႈသႃထိုင် တူဝ်သြႃႇၶဝ်ၶႃႈလႄႈ တွင်ႈတၵ်ႉမႂ်ႇသုင်ထိုင် ၽူႈသွၼ်ႁဝ်းၶႃႈ ၸၢႆးမွၼ်းၶမ်း။ ဢေႃႈၶႃႈ။ ဢၼ်ၶႃႈပႄႉ ၸဝ်ႈၶၢဝ်မႃႇလဝတီႇ တီႈယူႇမိူင်းၵႃလူင် ဢၼ်ၶႂ်ႈထၢမ်တႄႉၵေႃႈ သင်ဝႃႈႁဝ်းၶႃႈၵႂႃႇပိၼ်ႇၼႂ်းဝီႇၶီႇၼၼ်ႉၶႃႈ။ ဢေႃႈ။ ၵႂၢမ်းဢင်းၵိတ်ႉၼိုင်ႈတူဝ်ၼႆႉ ၶေႃႈၵႂၢမ်းတႆးႁဝ်း မၼ်းတေမီးလၢႆမဵဝ်းၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ။ ပေႃးၵႃႈၼႂ်းတီႈၼၼ်ႈ သင်ဝႃႈႁဝ်းတေၸႂ်ႉၵႂၢမ်းတႆးၶေႃႈလႂ်ၼႆ ၸွင်ႇတေမီးပၼ်ႁႃၼႆဢႃႈ။ မီးၶႃႈ။ ၶႂ်ႈပိၼ်ႇၸိူင်ႉႁိုဝ်ၵေႃႈ ပိၼ်ႇလႆႈဢႃႈ ၼေႃႈ။ ၶႂ်ႈပိၼ်ႇၸိူင်ႉႁိုဝ် ပိၼ်ႇလႆႈ။ လၢတ်ႈၼႄၶႃႈ ဢႅၵ်ႉသႅမ်ႇပိူဝ်ႇ တူဝ်ၼွင်ႉလႆႈလႆႈ။ မိူၼ်ၸိူင်ႉၼင်ႇ ဢၼ်မိူဝ်ႈၵႆႈ ဢၼ်ဝႃႈ သပီႇသီႇ ၼၼ်ႉၼေႃႈ။ ဢေႃႈ။ မၼ်းတေပဵၼ်လႆႈ ၸၢဝ်းၵေႃႈလႆႈ ၸိူဝ်ႉၶိူဝ်းၵေႃႈလႆႈ မဵဝ်းသဵင်ၵေႃႈလႆႈ ၸိူင်ႉၼၼ်။ ဢေႃႈၶႃႈ ၼၼ်ႉယင်းၶႅၼ်းလီၶႃႈဢေႃႈ။ ႁဵတ်းသင်ၼႆ ၵႂၢမ်းႁဝ်းၼႆႉ မိူၼ်ၸိူင်ႉ ႁဝ်းၶႃႈမိူဝ်ႈၵႆႈၼႃႇ ဢၼ်ႁဝ်းၽၼ်းတူၼ်ႈမႆႉၼႆႉ မီးလၢႆမဵဝ်းၶႃႈ။ လၢၼ်ႇၼႆႉၵေႃႈမီးဢႃႈ၊ မီးဢီႈသင်ထႅင်ႈ ဝႃႈလႆႈလူး။ ပွမ်ႇၼႆႉၵေႃႈမီး၊ တႅပ်းၼႆႉၵေႃႈမီး။ ႁဝ်းၶႂ်ႈဝႃႈၼႆ ၶိုၼ်းမႃးတူၺ်းၼၼ်ႉၼႃႇ ထၢင်ႇဝႃႈ inner vocabulary ႁဝ်း မၼ်းႁႅင်း ပေႃးမီးၼမ်ၵေႃႈ သႂ်ႇၼမ်ၼမ် ၼၼ်ႉမၼ်းၶႅၼ်းၵျႃႉၶႃႈၼႆႉ။ ဢမ်ႇၸႂ်ႈဝႃႈ တေလႆႈတွင်းပိူင်တၢႆ ဢမ်ႇၸႂ်ႈၶႃႈၼႃႇ။ သႂ်ႇဢမ်ႇပဵၼ်ၼႃႇ ယႃႇပေၵူဝ်ၽိတ်း သႂ်ႇတိၵ်းတိၵ်းဢႃႈ။ ပေႃးမၼ်းမႅၼ်ႈ ပိူၼ်ႈတေမႄးပၼ်ၼႃႇ။ ပေႃးမၼ်းမႅၼ်ႈၵေႃႈ ပိူၼ်ႈတေႁပ်ႉၶၢင်ႇ ပိူၼ်ႈတေၸႂ်ႉၵႂႃႇ။ မိူၼ်ၼင်ႇၶႃႈဢမ်ႇႁူႉၼႆၵေႃႈ ၶႃႈတေမႃးႁႃ သပီႇသီႇ ၼႆႉ ႁႃႉ မီးပဵၼ်လၢႆမဵဝ်းလူးၼႆ။ ၵူၺ်းၵႃႈဝႃႈ တီႈလႂ်တီႈၼၼ်ႈ မိူၼ်ၼင်ႇႁဝ်းၶႂ်ႈဝႃႈၼၼ်ႉၼႃႇ မိူၼ်ၼင်ႇၶႃႈ ပီၼႆႉ ၶႃႈဝႆႉလႆႈဢဝ်ပုၼ်ႈၽွၼ်းသွၼ်လၵ်းသုတ်ႇမႂ်ႇ ၼေႃႈ သွၼ်ၽၢႆႇဢင်းၵိတ်ႉ ပီ 1 ပီ 2 ပီ 3 ၶဝ် မၼ်းပႃးဢၼ်တၢႆ ၼေႃႈ။ ဢင်းၵိတ်ႉတႄႉဝႃႈ တီႈဢၼ်တၢႆၼႆႉ တၢႆႁဵတ်းၼႆၼႃႇ ၸွင်ႇၸႂ်ႈ။ မိူဝ်ႈႁဝ်းၸင်ႇဝႃႈ မုၼ်ၸဝ်ႈတၢႆၼေႃႈ မၼ်းဝႃႈ ဢင်းၵိတ်ႉတႄႉဝႃႈတၢႆ ပႃႇသဝေႇၼႆႉၵေႃႈ တေမီးယူႇလႄႈ ႁဝ်းၶႂ်ႈဝႃႈၼႆႉ ယူႇသဵတ်ႉမၼ်းတေမီးတင်းၼမ်။ ၵူၺ်းၵႃႈဝႃႈ ႁဝ်းၶႃႈသွၼ်ဝႃႈၼႆႉ ပေႃးဝႃႈမုၼ်ၸဝ်ႈၼႆႉ ႁဝ်းဝႃႈလွၼ်ႉ ပေႃးဝႃႈပဵၼ်ၸဝ်ႈၽႃႉသင် ႁဝ်းဝႃႈၼွၼ်းၽေး လပ်းလွႆငိုၼ်းလွႆၶမ်း ၶဝ်ႈသူၼ်မၢၵ်ႇႁၢၵ်ႈၶမ်းၵႂႃႇဝႃႈ ၼေႃႈ။ ပေႃးဝႃႈၵူၼ်းမီး ၵူၼ်းတၢၼ်ႇတၢၼ်ႇၼၼ်ႉ မႃးတၢႆဝႃႈ၊ ပေႃးၵူၼ်းမီးသင် မႃးၼႅၼ်ႈၸွၼ်ႈၼႃႇဝႃႈ။ ၸိူင်ႉၼႆ ၶႂ်ႈဝႃႈၼႆ ပဵၼ်ဢီႈသင်လႃႇ၊ ပေႃးၶိုၼ်းမႃးႁုပ်ႈတူၺ်း ပဵၼ်ဢီႈသင်။ ၼႆၵေႃႈ ၵူၺ်းၵႃႈ မၼ်းပွင်ႇဝႃႈဢီႈသင်၊ ဝေႃးၵႅပ်ႉပူႇလႃႇရီႇႁဝ်း မၼ်းဢီႈသင် မၼ်းမီးၼမ်ၼႆႉ လူဝ်ႇလႆႈပဵၼ်ဢၼ်ႁဝ်းဢဝ်ၵုင်ႇမုၼ်ၶႃႈၼၼ်ႉ ယႃႇပေၵူဝ် တႅမ်ႈၵႂႃႇၶႃႈ။ ပေႃးဝႃႈမီးၼႆၵေႃႈ မီးလၢႆမဵဝ်း တႅမ်ႈၵႂႃႇ မၼ်းတေငၢမ်ႇဢၼ်လႂ်ၼႆ ပိူၼ်ႈတေဢဝ်ၸႂ်ႉၵႂႃႇၶႃႈလႄႈ ၸႂ်ႈၶႃႈၼေႃႈ။ ၵွပ်ႈပိူဝ်ႈၼၼ် လွင်ႈဢၼ်ၼႆႉတႄႉ ယႃႇပေဝႆႉလွင်ႈၶွင်ႉၶမ်ၸႂ် တႅမ်ႈလႄႈ လေႃးလေႃးလႅဝ်းလႅဝ်း မၼ်းပေႃးဝႃႈၼႃႇ ၾရီး ၾရီး ဢၼ်ဝႃႈၼႆႉ ပဵၼ်ဢီႈသင် လွတ်ႈလႅဝ်းထၢင်ႇႁၢင်ႈ ၸႂ်ႈၶႃႈၼေႃႈ။ ဢမ်ႇၸႂ်ႈဝႃႈပၼ်လၢႆၵၼ်ၵူၺ်း ၾရီး ဢၼ်ဝႃႈၼႆႉ။ ၵွပ်ႈပိူဝ်ႈၼၼ် ၶႃႈၵေႃႈဢမ်ႇၸၢင်ႈပိၼ်ႇ ၶႃႈၵေႃႈၸႂ်ႉၾရီးၼႆၵူၺ်း ယႃႇဝႃႈၵႂၢမ်းတႆးၼေႃႈ။ ႁဝ်းတေဝႃႈႁိုဝ် ပၼ်လၢႆၵၼ်ၼႆ ဢီႈသင်ၼႆ တီႈပွင်ႇမၼ်း မၼ်းၵႂၢင်ႈၶႂၢင်ၼႃႇ ၾရီးၼႆႉ ၸႂ်ႈၶႃႈ။ ဢမ်ႇလႆႈပၼ်ငိုၼ်းၵေႃႈဝႃႈ ဢမ်ႇလႆႈၸၢႆႇငိုၼ်းၵေႃႈဝႃႈ လွတ်ႈလႅဝ်းၵေႃႈဝႃႈ ထၢင်ႇႁၢင်ႈၵေႃႈဝႃႈၼႆ ၶႃႈၵေႃႈ ၶႃႈတူၺ်းထႆး ၶဝ်ဝႃႈ ၶဝ်ၵေႃႈဝႃႈၾရီးၼႆ ၶႃႈၵေႃႈဝႃႈၾရီးၼႆၵူၺ်းၼႃႇ။ ပဵၼ်ၸိူင်ႉၼႆၵႂႃႇ ၵႂၢမ်းမၢင်မဵဝ်းတႄႉ မၼ်းပဵၼ်ယၢပ်ႇၵေႃႈ ႁဝ်းၵႂႃႇဝႃႈၵႂႃႇႁဵတ်းၼႆၶႃႈလႄႈၼေႃႈ။ ၵွႆး မိူၼ်ၼင်ႇၸဝ်ႈၶဝ်ဝႃႈၼၼ်ႉ ၶႅမ်ႉၶႃႈ။ ပေႃးဝႃႈႁဝ်းႁူႉၼႆၵေႃႈ ႁူႉသၢမ်မဵဝ်းၵေႃႈ တႅမ်ႈတင်းသၢမ်မဵဝ်း ဢမ်ႇပဵၼ်သင် ၸႂ်ႈၶႃႈၼေႃႈ။ ယႃႇပေၵူဝ်ၽိတ်း ၸိူဝ်းဢၼ်ႁူႉ ပဵၼ်တူၺ်းပၼ်ႁဝ်းၶႃႈၼေႃႈ။ ဢေႃႈၶႃႈ ၶွပ်ႈၸႂ်ၶႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ဢူဝ်ႇၶေႇ တေမီးၶေႃႈထၢမ်မၢင်ၼၼ်ႉၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ၸိူဝ်းၵႃႈပႄႉ ၸဝ်ႈသၢင်ႇ သူဝ်ႇဝိတႃႇ ၸွင်ႇမၢင်သႂ် ၵႃႈပႄႉ ၶႂ်ႈယွၼ်းထၢမ်ဝဵၼ်း ၵဵဝ်ႇၵပ်းလူၺ်ႈ လွင်ႈၽွၼ်းလီၶႃႈ။ သင်ၸိူဝ်ႉဝႃႈ ႁဝ်းလူင်းလႅၼ် မိူၼ်ၸိူင်ႉ ပေႃႈႁဝ်းလၢတ်ႈဝႃႈ ဝီႇၶီႇၼၼ်ႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းလူင်းလႅၼ်ၸိူင်ႉၼၼ် ႁဝ်းတေႁဵတ်းသင်လႆႈလၢႆလၢႆ ၶႂ်ႈယွၼ်းထၢမ်ၼႆၶႃႈ။ ႁဵတ်းသင်လႆႈလၢႆလၢႆ ဢၼ်ၼၼ်ႉ မၼ်းတေမီးတီႈၸဝ်ႈႁဝ်းၶႂ်ႈႁဵတ်းၼၼ်ႉၶႃႈၼႃႇ။ ႁဵတ်းလႆႈၵူႈမဵဝ်းၶႃႈၼႃႇ၊ ႁဵတ်းလႆႈၵူႈမဵဝ်းဢႃႈ။ မီးတီႈၸဝ်ႈ ၸဝ်ႈၶႂ်ႈႁဵတ်းသင်လႃႇ။ ႁဝ်းလူဝ်ႇၶိုၼ်းထၢမ်ဝႃႈၼႆ ၵဝ်ၶႂ်ႈႁဵတ်းသင်၊ ၵဝ်လႆႈလဵပ်ႈႁဵၼ်းသင် ၼေႃႈ။ ႁဝ်းၶႂ်ႈဝႃႈၼႆ မၼ်းၸင်ႇၶႃႈၶႂ်ႈဝႃႈၼႃႇ၊ ၸဝ်ႈၶႂ်ႈပဵၼ်ၶူးသွၼ်ဢင်းၵိတ်ႉၵတ်ႉၶႅၼ်ႇၼႃႇ၊ တေၵႂႃႇၽၢႆႇဢၶႅတ်ႉတမိၵ်ႉဢႃႈ၊ ဝၢႆးလိုၼ်းသုတ်းမႃး ၵဝ်ၶႂ်ႈႁဵတ်းၼူႇၵလီးယႃးၼႆၵေႃႈလႆႈဢႃႈ ၼေႃႈ။ ႁဝ်းၶႂ်ႈဝႃႈ ႁဝ်းၶႂ်ႈႁဵတ်းသင်၊ ႁဝ်းၶႂ်ႈပႃးၸႂ်ၽၢႆႇလႂ် ၸႂ်ႈၶႃႈၼေႃႈ။ မိူၼ်ၼင်ႇၶႃႈၶႂ်ႈဝႃႈၼႃႇ ဝီႇၶီႇပပ်ႉ ႁႃႈ ၵဝ်ၶႂ်ႈပဵၼ်ၵူၼ်းတႅမ်ႈလိၵ်ႈၵတ်ႉၶႅၼ်ႇ မိူၼ်ၼင်ႇၸဝ်ႈသြႃႇ ႁႅင်းသိူဝ်ၶႅင်ၼႆႉ တႅမ်ႈလိၵ်ႈမႃး ၸဵမ်မိူဝ်ႈႁဝ်းၵေႃႈလႆႈလိၵ်ႈထၢၼ်ႇၼႆႉ ႁဝ်းလူပပ်ႉၸဝ်ႈသြႃႇၶဝ်ယႂ်ႇမႃး ၼေႃႈ။ ၶေႃႈၵႂၢမ်းၼိုင်ႈၶေႃႈ ၼေႃႈ လႆႈမီးဢီႈသင်ႁႅင်းၸႂ်ႁႃႉ လႆႈပွင်ႇလႅင်းမႃးႁႃႉ။ ႁဝ်းပဵၼ်ၽူႈတႅမ်ႈလိၵ်ႈၵတ်ႉၶႅၼ်ႇၵေႃႈ ၶႂ်ႈပဵၼ်ၽူႈတႅမ်ႈလိၵ်ႈၵတ်ႉၶႅၼ်ႇၼႆႉ မၼ်းၵေႃႈဢမ်ႇလွတ်ႈၸိူင်ႉၼႆၶႃႈၼႃႇ။ ႁဝ်းတေလႆႈႁႃၶေႃႈၵႂၢမ်းမၼ်း ႁဝ်းတေလႆႈႁႃလွင်ႈၸႂ်ႉတိုဝ်းမၼ်း ပိူၼ်ႈမီးၸိူင်ႉႁိုဝ် မႃးတေၶႂ်ႈႁဵတ်းရီႇသိူတ်ႉၶျ်ၼႆႉ ၸႂ်ႈၶႃႈၼေႃႈ။ မိူၼ်ၼင်ႇၸဝ်ႈၶူးလူင်ႁဝ်းၶဝ် ၸဝ်ႈၶူးလူင် ၶမ်းမၢႆ တြႃးထမ်ႇမသမိ ၶဝ်ၸဝ်ႈၵေႃႈ ဢမ်ႇလွတ်ႈၸိူင်ႉၼႆမႃးလူး ၼေႃႈ။ လႆႈႁႃၶေႃႈမုၼ်းမၼ်း မီးတီႈလႂ် ၶဝ်ၸဝ်ႈပဵၼ်ဢီႈသင်ၵႂႃႇ တေႃႈလဵဝ်ႁဝ်းႁၼ်သိုဝ်ႈၼႃႈတၼ်းတႃလူး။ ၸင်ႇဝႃႈ ၶႃႈၶႂ်ႈဝႃႈၼႆႉ မီးတီႈၵေႃႉလႂ်ၵေႃႉၼၼ်ႉလိူၵ်ႈ ပိူဝ်ႈၶႃႈပေႃးဝႃႈ တွပ်ႇၶေႃႈ တွပ်ႇၸဝ်ႈဝႃႈ မၼ်းတေၵတ်ႉၶႅၼ်ႇၽၢႆႇၼႆႉၼႆ ႁမ်ႉတေၶႂ်ႈၵႂႃႇမႅၼ်ႈထႅင်ႈၵေႃႉ တၢင်ႇၵေႃႉၵေႃႈ တေမႅၼ်ႈ ၸွင်ႇတေမႅၼ်ႈ။ ၵွပ်ႈပိူဝ်ႈၸိူင်ႉၼႆ ဢိင်ၼိူဝ်ၸဝ်ႈၶဝ်ၵူႈၵေႃႉ ၶႂ်ႈႁဵတ်းသင် ဢၼ်ဝႃႈၼၼ်ႉႁေ မၼ်းၸႂ်ႉတိုဝ်းလႆႈၵူႈမဵဝ်း၊ မၼ်းပဵၼ်ပၢႆးႁူႉပၢႆးႁၼ် ၶႂ်ႈၼေႃႈ။ မိူၼ်ၸိူင်ႉဢီႈသင်ဢႃႈ မိူၼ်ၸိူင်ႉၶႃႈဝႃႈၼႃႇ ၶႂ်ႈႁဵတ်း ၶႂ်ႈပဵၼ်ၵူၼ်းၵတ်ႉၶႅၼ်ႇၶွမ်ႇပိဝ်ႇတႃႇ လႆႈဢေႃႈ၊ ၼႆႉမီးမူတ်း မႃးၶႂ်ႈႁူႉလွင်ႈႁင် တေၸႃႉဢဝ် ငဝ်ႈတေႃႇပၢႆ ၵၢၼ်ၶွမ်ႇပိဝ်ႇတႃႇ လဵပ်ႈႁဵၼ်းလႆႈမူတ်းမူတ်း ၼေႃႈ။ တႄႇဝႃႈ တီႈၼႆႈၼႆႉ ၸဝ်ႈၶဝ်ၶႂ်ႈႁဵတ်းသင် ဢၼ်ဝႃႈ မၼ်းဢိင်ၼိူဝ်ၼၼ်ႉၶႃႈ ၸႂ်ႈၶႃႈၼေႃႈ။ တႄႇဝႃႈ ပေႃးႁဝ်းၵတ်ႉၶႅၼ်ႇမႃး လွင်ႈၽၢႆႇၸႂ်ႉတိုဝ်းဝီႇၶီႇၼႆႉမႃး ႁဝ်းမေႃႁႃၶေႃႈမုၼ်းမၼ်းမႃး ႁဝ်းမေႃသႂ်ႇမႃးၼႆၵေႃႈ ၸိူင်ႉႁဝ်းၶႂ်ႈဝႃႈၼၼ်ႉၼႃႇ မၼ်းမီးၼမ်ႉတွၼ်းၽွၼ်းလီ။ မႃးၶႂ်ႈလဵပ်ႈႁဵၼ်းၽၢႆႇၽႃႇသႃႇ ၶႂ်ႈလဵပ်ႈႁဵၼ်းၽၢႆႇဢီႈသင် ၶွမ်ႇပိဝ်ႇတႃႇ ၶႂ်ႈပဵၼ် ဢၶႅတ်ႉတမိၵ်ႉ ၶႂ်ႈပဵၼ်ၶူးသွၼ်ႁႃႉ သင်ႁႃႉၼႆ ႁဝ်းၶႃႈဝႃႈ တၢင်းႁူႉတၢင်းႁၼ် မၼ်းမီးၼႂ်းၼႆႉမူတ်းလႄႈ ၸင်ႇဝႃႈ ၶႂ်ႈႁႂ်ႈလူင်ႉလႅၼ်ႇၽၢႆႇ ၶူၼ်ႉၶႂႃႉဢၼ်ၼႆႉ ႁႃဢၼ်ၼႆႉ သႂ်ႇဢၼ်ၼႆႉ ၼႆၶႃႈၼေႃႈ။ ဝႃႈတီႈၼႆႈၼႆႉ ၸွင်ႇၶေႃႈထၢမ်ၼႆႉ ၶေႃႈတွပ်ႇ ၸွင်ႇဢမ်ႇမႅၼ်ႈၵၼ်တႄႉၵေႃႈ ဢမ်ႇႁူႉၶႃႈၼႃႈ။ ဢေႃႈၶႃႈ ၶွပ်ႈၸႂ်ၶႃႈ။ ဢေႃႈၶႃႈ ဢေႃႈၶႃႈ။ ထၢမ်ၶႃႈလႄႈ ပေႃးတေမီး the last one ၶႃႈၼေႃႈ၊ ၵေႃႉလိုၼ်းသုတ်းၶႃႈၼေႃႈ။ ဢေႃႈ မႂ်ႇသုင်ၼေႃႈ ၶႃႈ။ ဢေႃႈ ၶႃႈ တပႄးႁဝ်း ၸဝ်ႈၶႃႈ ၶေႃႈမႃးၼႆႉ ယူႇမိူင်းယဵၼ် တူင်ႇဝဵင်းၼမ်ႉတူႈၶႃႈ။ ဢၼ်ၶႃႈတပႄးၶႃႈ ဢၼ်ၶႃႈမီးၶေႃႈထၢမ်တႄႉ မီးသွင်ဢၼ်ၶႃႈၼေႃႈ။ ဢၼ်ပဵၼ်ဝႃႈ တေပၼ်ပၢင်သွၼ်တီႈၼႂ်း ဢၼ်ၼၼ်ႉ တေထၢႆႇဝီႇတီႇဢူဝ်ႇ ႁႂ်ႈတၢင်ႇဝႆႉၼၼ်ႉ ဢမ်ႇ တေတၢင်ႇၸိုဝ်ႈၸိူင်ႉႁိုဝ် ပေႃးႁဝ်းၶႂ်ႈႁႃတူၺ်း ဢမ်ႇႁဝ်းတေလႆႈႁိုဝ်ႁႃတူၺ်းၼႃႇ။ ၼမ်ႇပၢတ်ႈသွင်ၶႃႈ မိူၼ်ၸိူင်ႉလိၵ်ႈတႆးၼႆႉ ဢေႃႈ ဢၼ်ပဵၼ်လိၵ်ႈတႆး ၸႂ်ႉတီႈယူႇထုပ်ႉၵေႃႈလႆႈၼႆ ပေႃးဝႃႈၸႂ်ႉလႆႈၸိူင်ႉၼၼ်ၼႃႇ ၸွင်ႇမၼ်းၸႂ်ႉလႆႈၵႂႃႇၵူႈလုၵ်ႈၶႃႈ။ ဢေႃႈ ၵူႈလုၵ်ႈ ၸွင်ႇၸႂ်ႉလႆႈၶႃႈ။ ဢေႃႈ ၼႆႉၼၼ်ႉလႆႈၶႃႈ။ သွင်ဢၼ်ၼေႃႈ။ ဢၼ်ၼိုင်ႈၼႆႉ ၶႃႈႁဝ်းတေတၢင်ႇမၼ်းတီႈလႂ်ၼႆႉၼေႃႈ၊ တီႈသုၼ်ႇတူဝ်ၶႃႈၵေႃႈမီး၊ တီႈဢီႈသင် ၸိုဝ်ႈၸုမ်းၵေႃႈမီး ၸႂ်ႈၶႃႈၼေႃႈ။ ၶႃႈတေတၢင်ႇမၼ်းၵူႈတီႈၶႃႈလႄႈ ၼႂ်းယူႇထုပ်ႉ ၸႂ်ႈၶႃႈၼေႃႈ။ ယူႇထုပ်ႉလႄႈ ၶႃႈတေတၢင်ႇမၼ်းၵူႈတီႈ။ ပေႃးၼႆႁႃႉ ယူႇထုပ်ႉၵူၺ်းႁႃႉၼႆ ဢမ်ႇၸႂ်ႈၵေႃႈ ပဵင်းၼင်ႇဢၼ်ႁဝ်းတၢင်ႇလႆႈ ႁဝ်းတေတၢင်ႇမူတ်းမူတ်း။ ႁဵတ်းသင်ၼႆ မိူၼ်ၸိူင်ႉယူႇထုပ်ႉၼႆႉ ၵူၼ်းတၢင်းမိူင်းၶႄႇ ၶဝ်ဢမ်ႇတူၺ်းလႆႈၶႃႈလႄႈ ၸႂ်ႈၶႃႈၼေႃႈ။ ၵူၼ်းတၢင်းမိူင်းၶႄႇ ၶဝ်ဢမ်ႇတူၺ်းလႆႈ။ မိူၼ်ၼင်ႇတြႃးၸဝ်ႈသြႃႇၵေႃႈၼၼ်ႉၼႃႇ ႁဝ်းၶႂ်ႈတၢင်ႇၼႂ်းယူႇထုပ်ႉဝႃႈ ႁဝ်းၶႂ်ႈတၢင်ႇတိၵ်ႉတွၵ်ႉ တိၵ်ႉတွၵ်ႉၼႆသေတႃႉၵေႃႈ မိူင်းၶႄႇဢမ်ႇတူၺ်းလႆႈၶႃႈ တိၵ်ႉတွၵ်ႉ ႁူႉၶႃႈႁႃႉ။ ဢေႃႈ ၶဝ်တူၺ်းဢီႈသင်လႃႇ ႁႃႉ တူဝ်ယိင်းၶဝ်ၸိူဝ်းၼႆႉ ၸႂ်ႈၼေႃႈ။ ပဵၼ်ၼၼ် ႁဝ်းတေလႆႈႁိုဝ်လႃႇ။ မိူဝ်ႈၼႆႉ ၵူၼ်းတၢင်းမိူင်းၶႄႇ ထၢမ်မႃးၸဝ်ႈသြႃႇ တေလႆႈႁဵတ်းဢၵွင်ႉတူဝ်ယိင်းဢႃႈ သင်ဢႃႈ။ တြႃးၸဝ်ႈသြႃႇၼႆႉ ပေႃးတၢင်ႇၼႂ်းယူႇထုပ်ႉၵူၺ်း ၵူၼ်းတၢင်းမိူင်းၶႄႇ ဢမ်ႇၸၢင်ႈထွမ်ႇတြႃး။ ပေႃးၼႆ ႁဝ်းတေလႆႈႁဵတ်းသင် ၵႃႈမီးလၢႆတီႈ ႁဝ်းတေႁဵတ်းသင် တၢင်ႇမၼ်းမူတ်းမူတ်း။ မိူၼ်ၼင်ႇတီႈယူႇထုပ်ႉၵေႃႈ တေတၢင်ႇၼေႃႈ၊ တီႈဢၼ်တၢင်ႇလႆႈငဝ်းတူင်ႉၼႆႉ ႁဝ်းၶႃႈတေႁဵတ်းသင် တေတၢင်ႇမၼ်းမူတ်းမူတ်းၼေႃႈ။ ဢၼ်ၼႆႉ ၶဝ်ႈတူၺ်းလႆႈ ပေႃးဝႃႈမၼ်းၶဝ်ႈတူၺ်းလႆႈမိူဝ်ႈလႂ်ၼႆ ႁဝ်းတေလုၵ်ႉတီႈ ဢီႈသင် ၼႃႈလိၵ်ႈႁဝ်း ႁဝ်းတေလုၵ်ႉတီႈဝႅပ်ႉသၢႆႉႁဝ်းၼႆႉၼႃႇ၊ ဝႅပ်ႉသၢႆႉႁဝ်းၵေႃႈမီးယူႇၶႃႈလူးၼေႃႈ ၼေႃႈ။ shanint.org ၼႆႉ မၼ်းၵေႃႈမီးဝႅပ်ႉသၢႆႉႁဝ်းၶႃႈၼႃႇ ၵမ်းၶႃႈၼႆႉၼႃႇ။ shaniit.org ၼႆႉ ၼႆႉၵေႃႈပဵၼ်ဝႅပ်ႉသၢႆႉၸုမ်းႁဝ်းၶႃႈၼႃႇ။ တီႈၼႆႈၼႆႉ လွင်ႈတူင်ႉၼိုင် ဢႅၵ်ႉတီႇဝိတီႇ မၼ်းမီးသင် ၵပ်းၵၢႆႇလူၺ်ႈ ဢႃႇတီႇၵႄႇၼႆႉ တေမီးသင် ၼႆႉပဵၼ်လွင်ႈႁဝ်းႁဵတ်းတီႈဢီႈသင် ႁဝ်းၶႃႈႁဵတ်းမႃးတီႈဝဵင်းလိူဝ်ႇၼႆႉၼႆႉ တူၺ်းဢဝ်ယႂ်ႇမူႇၸေႊၼႆႉၵေႃႈ ႁဝ်းၶႃႈႁဵတ်းထၢင်ႇမႃး ၶၢဝ်းမၢႆႁဝ်းၶႃႈ မီးၸိူင်ႉႁိုဝ်မႃးၼႆႉ ၸိူင်ႉၼႆၵေႃႈ ၼႂ်းဝႅပ်ႉသၢႆႉႁဝ်းၵေႃႈ ၶဝ်ႈတူၺ်းလႆႈယူႇၼေႃႈ။ ပေႃးယၢမ်းၸဝ်ႈၶဝ်ထၢမ်ဝႃႈ တေတူၺ်းလႆႈၵူႈလုၵ်ႈႁႃႉ ႁႃႉ တေတူၺ်းလႆႈၵူႈလုၵ်ႈ ဢၼ်ဝႃႈ ၶႂ်ႈဝႃႈၼႂ်းယူႇတုပ်ႉၶႃႈ။ ၸႂ်ႈၶႃႈ ဢၼ်ပဵၼ်လိၵ်ႈတႆး ဢၼ်ပဵၼ် ဝီႇၶီႇ ၸိူင်ႉၼႆၶႃႈၼေႃႈ။ ၸႂ်ႈၶႃႈ ဢၼ်ပဵၼ် မိူဝ်ႈၵႆႈ ၵႂၢမ်းၼႆႉၵႂႃႇ ဢၼ်ပဵၼ် ထႄႇလီႇၵရႅမ်ႇ ၸိူင်ႉၼႆၵေႃႈ ပဵၼ်လိၵ်ႈတႆးၵႂႃႇမူတ်းၼႆ ဢၼ်ၸိူင်ႉၼၼ်ၶႃႈ တေသႂ်ႇလႆႈၵူႈလုၵ်ႈၶႃႈ ႁႂ်ႈပဵၼ်လိၵ်ႈတႆးမူတ်းမူတ်း။ လႆႈၶႃႈ ၵူၺ်းၵႃႈ ၶႃႈႁဵတ်းမၼ်းပႆႇယဝ်ႉ။ ၵျွင်းလူင်မူးတေႁဵတ်းၼႆ ၶႃႈတေပၼ်ၾၢႆႇမႃး။ ပေႃးၼၼ်ၼႆ ၵျွင်းလူင်မူးတေတူၺ်းလႆႈၵူႈၵေႃႉ။ ၶႃႈတိုၵ်ႉႁဵတ်းဢႃႈ မၼ်းပႆႇယဝ်ႉၼေႃႈ။ မၼ်းပႆႇယဝ်ႉၸိူင်ႉႁိုဝ်ၼႆ ၶႃႈတေၼႄၼႃႇ ၼႆႉ ၵၢၼ်ပိၼ်ႇၽႃႇသႃႇဢီႈသင် ထႄႇလီႇၵရႅမ်ႇၶႃႈၼႆႉၼေႃႈ။ ပေႃးၼႆ မၼ်းတေပိၼ်ႇဢီႈသင်တင်းလႃႇ။ ဢႅၼ်ႇတရွႆႉၵေႃႈမီး ဢႅပ်ႉပိူဝ်ႇၵေႃႈမီး တႅတ်ႉသ်တွပ်ႉၵေႃႈမီး မႅၵ်ႉ OS ၵေႃႈမီး ၼေႃႈ။ တေႃႈလဵဝ် ၶႃႈပိၼ်ႇဢီႈသင်တင်းၼႆႉ ၶႃႈပိၼ်ႇ မႅၵ်ႉ OS ၼႆႉတင်းၼႆႉ။ ၵွပ်ႈပိူဝ်ႈၼႆ မၼ်းလွင်ႈ မႅၵ်ႉ OS ၼႆႉ မႅၵ်ႉ OS ၼႆႉ ၶႃႈပိၼ်ႇ မႅၵ်ႉ OS ၼႆႉ ၼႆႉ မၼ်းမီးၵႃႈႁိုဝ်ၼႆႉ ဢၼ်ၶႃႈလူဝ်ႇပိၼ်ႇၼႆႉၼႆႉ မီး 7000 ပၢႆၼႆႉ ၶေႃႈမၼ်း ၼေႃႈ။ ဢၼ်ၶႃႈလူဝ်ႇပိၼ်ႇၽႃႇသႃႇတႆးမၼ်း ၼေႃႈ။ ၼႂ်းၵႃႈ 7000 ၶေႃႈၼႆႉ မၼ်းၸင်ႇတွၼ်ႈလႂ်လူဝ်ႇလႆႈႁဵတ်းဢၼ်လႂ် တွၼ်ႈလႂ်လူဝ်ႇလႆႈႁဵတ်းဢၼ်လႂ်ၼႆႉ ၼေႃႈ မၼ်းမီးၶႃႈၼႃႇ။ သင်ဝႃႈတီႈၼႆႈၼႆႉ ၶႃႈၶႂ်ႈဝႃႈၼႆႉ ပေႃးဝႃႈၵၢၼ်ပိၼ်ႇၽႃႇသႃႇၶႃႈၼႆႉယဝ်ႉၼႆတႄႉၵေႃႈ တေၸႂ်ႉလႆႈၵူႈလုၵ်ႈဢႃႈ။ မၼ်းတေပႃးမႃးၼႂ်း ဢေႃႇရီႇၵျိၼ်ႇၼႄႇ ဢႅပ်ႉမၼ်းၵမ်းလဵဝ် ၽႃႇသႃႇတႆးၼႆႉ ပေႃးလိူၵ်ႈဢၼ်ၼၼ်ႉၼႆ ၽူင်းၽႂ်သေဢမ်ႇဝႃႈ ၸႂ်ႉလႆႈဢႃႈ။ ၵူၺ်းၵႃႈ ယၢမ်းလဵဝ် မၼ်းတိုၵ်ႉႁဵတ်းသင်ယူႇ တိုၵ်ႉလႆႈပိၼ်ႇၽႃႇသႃႇမၼ်းပႆႇယဝ်ႉ တႄႉၶႃႈပႆႇပၼ်ၵူၼ်းတင်းၼမ်ၸႂ်ႉ ၸႂ်ႈၶႃႈၼေႃႈ။ ပေႃးဝႃႈပဵၼ်ၵူၼ်းတင်းၼမ်ၸႂ်ႉၼႆ ၶႃႈ မိူၼ်ၼင်ႇၵူၼ်းၼိုင်ႈၵေႃႈမီး မိူၼ်ၼင်ႇတီႈသုတ်းမႃးၼႆႉ မၼ်းတေမီးသီႇမဵဝ်းၼႆႉၶႃႈၼႃႇ။ ၵူၼ်းတေၸႂ်ႉ ဢႅၼ်ႇတရွႆႉၵေႃႈမီး ၵူၼ်းတေၸႂ်ႉ ဢၢႆႇၾူၼ်းၵေႃႈမီး ၵူၼ်းတေၸႂ်ႉၶွမ်းဢၼ်ယႂ်ႇၵေႃႈမီး ၵူၼ်းတေၸႂ်ႉမႅၵ်ႉမဵဝ်းၼႆၵေႃႈမီး။ မိူၼ်ၼင်ႇၶႃႈပိၼ်ႇထႃႈမႅၵ်ႉၼႆၵေႃႈ ၵူၼ်းတႃႇသၢမ်ၵေႃႉၼႆႉ ၶဝ်တေပႆႇႁၼ်လႆႈ။ မၼ်းပဵၼ်ၸိူင်ႉၼၼ်ၼႆ။ ပေႃးဝႃႈၶႃႈပိၼ်ႇထႃႈ ဢႅၼ်ႇတရွႆႉၼႆၵေႃႈ သၢမ်ၵေႃႉၼႆႉ မၼ်းပႆႇႁၼ်လႆႈ။ ဢၼ်တေမႃးၸိူင်ႉၼႆ ၵွပ်ႈပိူဝ်ႈၼၼ် မၼ်းမိူၼ်ၵၼ်။ တေႃႈတီႈၼႆႈၼႆႉ ပေႃးဝႃႈၵၢၼ်ပိၼ်ႇၽႃႇသႃႇၸိူဝ်းၼႆႉ ယဝ်ႉၵႂႃႇမူတ်းယဝ်ႉတႄႉ တေႁၼ်လႆႈၵူႈၵေႃႉၼေႃႈ။ ၵွပ်ႈပိူဝ်ႈၼၼ် ၸင်ႇဝႃႈ ၼႆႉတႄႉ ၸင်ႇဝႃႈ ႁဝ်းၶႃႈႁဵတ်းၼႆ ၵၢၼ်ႁဝ်းႁမ်ႉၼမ်ႁေ ၵူၼ်းဢၼ်ဝႃႈႁဵတ်းၼႆ ဢၼ်ၼၼ်ႉၵေႃႈလူဝ်ႇႁဵတ်း ဢၼ်ၼႆႉၵေႃႈလူဝ်ႇႁဵတ်းၼႆ ဢၼ်လႂ်ၵေႃႈ ႁမ်ႉပၼ်ၶၢဝ်းယၢမ်းမၼ်းလႆႈတႄႉတႄႉၶႃႈ။ သင်ဝႃႈ ၵၢၼ်ဢၼ်ၼႆႉတႄႉ ၵျွင်းလူင်မူးတေၵေႃႈႁဵတ်းဢဝ်ၼႆ ပၼ်ၵျွင်းလူင်မူးယဝ်ႉ ၶႃႈတေႁဵတ်းတၢင်ႇတၢင်ႇမဵဝ်း။ ပဵၼ်ၸိူင်ႉၼႆၵေႃႈ ႁဝ်းၶႂ်ႈဝႃႈၼႆ ၸင်ႇဝႃႈ မိူဝ်ႈၵႆႈ ၵၢၼ်ပိၼ်ႇၽႃႇသႃႇ ပလႃႇလႃႇ ၵေႃးပတ်ႉၼႆႉလႄႈ ႁဝ်းၶႃႈဝႃႈ တီႈၵျွင်းလူင်မူးၵေႃႈ ၸွႆႈထႅမ်ႁဝ်း ႁႂ်ႈပိၼ်ႇပၼ်ၽွင်ႈၶႃႈလႄႈ ၼႆၵေႃႈ ၵၢၼ်ႁဝ်းတေမဝ်ၵႂႃႇဢိတ်းၼႆ ႁဝ်းၵေႃႈတေၸၢင်ႈႁဵတ်းထႅင်ႈတၢင်ႇမဵဝ်းထႅင်ႈဢိတ်းၼိုင်ႈ။ ႁဵတ်းၼႆၶႃႈဝႃႈ တေႃႈလဵဝ်ၼႆႉ ဢၼ်ၼၼ်ႉၵေႃႈႁဵတ်းဢိတ်းၼႆ ၼႆႉၵေႃႈႁဵတ်းဢိတ်းၼႆ 1 ဝၼ်းၼႆႉ ဢၼ်ၶႃႈလႆႈႁဵတ်းၼႆႉ ဢမ်ႇယွမ်းႁူၵ်းမဵဝ်းၶႃႈ ၼႂ်းၵၢၼ်ၼႆႉ ၼေႃႈ။ ပေႃးၼႆ ၶႃႈဢမ်ႇဝူၼ်ႉလႆႈလူး ၶႃႈဢမ်ႇတေပၼ်လႆႈၶၢဝ်းယၢမ်းၵႃႈၼိုင်ႈဢၼ် ၼိုင်ႈဢၼ်ၼႆႉ ဢၼ်ၼၼ်ႉၵေႃႈဝႆႉဢမ်ႇလႆႈ ၼႆႉၵေႃႈဝႆႉဢမ်ႇလႆႈ ၼၼ်ႉၵေႃႈဢမ်ႇလႆႈ ဝႆႉလႆႈၼႆ လႆႈႁဵတ်းၵႂႃႇ ၸိပ်းၸိပ်းၸပ်းၸပ်း လႆႈႁဵတ်းၵႂႃႇ မဵဝ်းဢၼ်လႂ်ၵေႃႈ ဢမ်ႇယဝ်ႉတႄႉတႄႉဝႃႈဝႃႈ ပဵၼ်ၸိူင်ႉၼႆၶႃႈၼႆႉ။ ၽၢႆႇၶႃႈၶႃႈၼေႃႈ တၢင်းယၢပ်ႇၽိုတ်ႇ ၵွပ်ႈပိူဝ်ႈၸိူင်ႉၼၼ် ၸင်ႇဝႃႈ ဢၼ်ၸဝ်ႈၶဝ်ထၢမ်ၶႃႈပေႉမႃးၼၼ်ႉတႄႉ ပေႃးဝႃႈၵၢၼ်ပိၼ်ႇၽႃႇသႃႇၸိူဝ်းၼႆႉယဝ်ႉၼႆတႄႉ တေၸႂ်ႉလႆႈၵူႈလုၵ်ႈၶႃႈဢေႃႈ။ ၵူၺ်းၵႃႈ ၸိူဝ်းၼႆႉၼႆႉ မၼ်းပႆႇယဝ်ႉၼေႃႈ ၶႃႈပေႉၼႄ ဢႅၵ်ႉသမ်ႇပႄႇမၼ်းၵႂႃႇ ၼႆၵေႃႈ ႁဝ်းတိုၵ်ႉႁဵတ်းယူႇ။